မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇသဵင်ပႆႇလႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းသဵင်ဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶုင်းမိူင်းလီ ၵဵင်းမႆႇၶႃႈ။ မိူဝ်ႈၼႆႉ ဢဝ်တၢင်းႁူႉလီလီ မႃးၽၢၵ်ႇတွၼ်ႈပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ပေႃးဝႃႈၽႂ်မႃးထွမ်ႇ ပေႃးၼႆ ပဵၼ်ၵူၼ်းလၢပ်ႈလီတႄႉတႄႉၶႃႈ။ မိူဝ်ႈၼႆႉ ပေႃးၽႂ်မႃးထွမ်ႇ ပဵၼ်ၵူၼ်းလၢပ်ႈလီတႄႉတႄႉ။ ၵွပ်ႈပိူဝ်ႈဝႃႈ လၢႆးၵၢၼ်ဢၼ်ၼႆႉ ပႆႇမီးၽႂ်လၢတ်ႈသေပွၵ်ႈ။ ယဝ်ႉၵေႃႈ လွင်ႈဢၼ်လုင်းသြႃႇတေလၢတ်ႈမိူဝ်ႈၼႆႉ ပိူၼ်ႈဢမ်ႇလၢတ်ႈၼႄၵၼ်ၶႃႈ။ မၼ်းပဵၼ်လၢႆးႁႃၵိၼ် မၼ်းပဵၼ်မေႃႈၶဝ်ႈသြႃႇၶဝ် မၼ်းပဵၼ်မေႃႈၶဝ်ႈၶဝ် ပဵၼ်ၵႂၢမ်းလပ်ႉၶဝ် ၽႂ်ဢမ်ႇလၢတ်ႈၶႃႈ။ မီးၵႃႈလုင်းသြႃႇမိူင်းလီ တေမႃးလၢတ်ႈ မၼ်းပဵၼ်ၵႂၢမ်းလပ်ႉ တႄႉတႄႉဝႃႈဝႃႈၶႃႈ။ ပေႃးဝႃႈၽႂ်လႆႈယိၼ်းၵေႃႈ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းသုၼ်ႇလီ ပဵၼ်ၵူၼ်းၵၢမ်ႇလီ။ ဢၼ်လႆႈယိၼ်းၼႆႉ လႆႈဝႃႈပဵၼ်ၵူၼ်းၵၢမ်ႇလီတႄႉတႄႉၶႃႈ။ ၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄးၶႃႈ။ ၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄး။ တၢင်ႇၵုင်ႇသႅင်ၶႃႈလႄႈ သူၸဝ်ႈတေလႆႈၶွင်လီတႄႉတႄႉ မိူဝ်ႈၼႆႉၼႃႇ။ လုင်းသြႃႇမိူင်းလီ လၢတ်ႈဝႃႈ ၽူႈထွမ်ႇငိၼ်း တေလႆႈၶွင်လီၵူႈၵေႃႉ မိူဝ်ႈၼႆႉ တေလႆႈၶူဝ်းလီ ၶွင်လီ လႆႈပိင်ႇၺႃႇလီတႄႉတႄႉၶႃႈ။ ယွၼ်းၵူတ်းၼိုင်ႈၵေႃႉ ၵူတ်းသျႄးၼိုင်ႈၵေႃႉၼိုင်ႈဢၼ် ၵူတ်းသျႄးၼမ်ၼမ်ၶႃႈၼႃႇ။ ၵူတ်းသျႄးၼိုင်ႈၵေႃႉၼိုင်ႈၵမ်း ယဝ်ႉၵေႃႈ ၵူတ်းသျႄးၼမ်ၼမ်။ တေလၢတ်ႈၶႃႈယဝ်ႉ တေလၢတ်ႈၶႃႈယဝ်ႉ ၼႃႇ တေလၢတ်ႈယဝ်ႉ တေလၢတ်ႈယဝ်ႉ။ လႆႈၶူဝ်းသွင်ႇလီ လႆႈပိင်ႇၺႃႇလီ။ ၵႂၢမ်းၶေႃႈၼႆႉၼႆႉ သြႃႇၶဝ်ဢမ်ႇလၢတ်ႈၼႄၽႂ်ၶႃႈ။ ဢေႃႈၶႃႈ မိူဝ်ႈၼႆႉ လုင်းသြႃႇမိူင်းလီ ၵွပ်ႈပိူဝ်ႈႁၵ်ႉသူၸဝ်ႈၵူႈၵေႃႉ ႁၵ်ႉၽူႈထွမ်ႇငိၼ်းၵူႈၵေႃႉလႄႈ တေလၢတ်ႈၼႄၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ပေႃးဝႃႈ ၵူၼ်းၵေႃႉလႂ် ယူႇဢမ်ႇၸိုၼ်ႈဢမ်ႇပၢင်ႇ၊ ၵူၼ်းၵေႃႉလႂ် ယူႇဢမ်ႇသွင်ႇဢမ်ႇသိူဝ်း၊ ၵူၼ်းၵေႃႉလႂ် ယူႇၶီၶီငဝ်ငဝ်၊ ၵူၼ်းၵေႃႉလႂ် ၵႂႃႇတီႈၵူၼ်းတၢႆႁေၵေႃႈ မႃးႁိူၼ်းယဝ်ႉၵေႃႈ မႃးယူႇဢမ်ႇလီ။ ဢမ်ႇၼၼ်ၵေႃႈ ၵူၼ်းၵေႃႉလႂ်လႄႈ ၵႂႃႇၵိၼ်ၶဝ်ႈမႃႇသႃႇၵူၼ်းတၢႆႁေ ပေႃးမႃးႁိူၼ်းယဝ်ႉၵေႃႈ မႃးပဵၼ်ယေႃးၵႃႇ။ ဢမ်ႇၼၼ်ၵေႃႈ လႆႈၵႂႃႇတိူဝ်ႉၺႃးၵူၼ်းတၢႆႁႃႉ၊ လႆႈၵႂႃႇႁၢမ်ၵူၼ်းတၢႆႁႃႉ၊ လႆႈၵႂႃႇသူင်ႇၵူၼ်းတၢႆမႃးႁေ ၸႂ်ဢမ်ႇၵျေႃႇဢမ်ႇသိူဝ်းႁႃႉ။ ဢမ်ႇၼၼ်ၵေႃႈ လႆႈၽႃႇၺႃးၽီ ၽီတုပ်ႉၽီတၢပ်ႇ ဢၼ်ပိူၼ်ႈဝႃႈ ၽီဢမ်ႇလီၼၼ်ႉႁႃႉၼႆ မႃးပဵၼ် ဢူၼ်ႈငဝ် ၺူဝ်းမွင် ဢမ်ႇသွင်ႇဢမ်ႇသိူဝ်း ဢမ်ႇၸိုၼ်ႈဢမ်ႇပၢင်ႇ ဢမ်ႇလႅတ်းဢမ်ႇသႅဝ်း ပဵၼ်ၵူၼ်းၶီႈၶၢၼ်ႉ ၶၢၼ်ႉတူင်ႉ ၶၢၼ်ႉၼိုင် ၶၢၼ်ႉလၢတ်ႈ ၶၢၼ်ႉၸႃ ၶၢၼ်ႉၵႂႃႇ ၶၢၼ်ႉပႆ ၶၢၼ်ႉလႄႇ ၶၢၼ်ႉလၢဝ်း တိၼ်ၼၵ်း မိုဝ်းၼၵ်း တူဝ်ၼၵ်း ႁိူၼ်းပိူၼ်ႈၵေႃႈ ဢမ်ႇၵႂႃႇလႄႇ တၢင်းလႂ်ၵေႃႈ ဢမ်ႇၵႂႃႇ ယူႇႁႂ်ႈၸႂ်လဵၵ်ႉၸႂ်ၼွႆႉ ယူႇၵႃႈႁိူၼ်းၼၼ်ႉၼႃႇ။ ဢမ်ႇမီးႁႅင်းတူဝ် ဢမ်ႇမီးႁႅင်းၸႂ် ဢမ်ႇမီးထၢတ်ႈၸႂ် ၵႅၼ်ႇၶႅင်ႁႅင်းထႅင်ႈ။ ပေႃးပဵၼ်ၵူၼ်းၸိူင်ႉၼၼ်ၸိုင် လၢႆးၵႄႈမၼ်းၶႃႈ မိူဝ်ႈၵူႈပွၵ်ႈၼႆႉ ပေႃးၵႂႃႇၸူးၵႄႈတီႈသြႃႇၼႆႉ သြႃႇၶဝ်ဢဝ်ငိုၼ်းၶႃႈ မဵဝ်းၼႆႉၼႃႇ ဢမ်ႇၸိုၼ်ႈ ဢမ်ႇပၢင်ႇ ဢမ်ႇသွင်ႇ ဢမ်ႇသိူဝ်း ဢမ်ႇလႅတ်း ဢမ်ႇသႅဝ်းၼႆႉ ပေႃးၵႂႃႇၸူးသြႃႇၼႆႉ သြႃႇၶဝ်တေသုၵ်ႈႁူဝ်တႂ်ႈတဵၼ်းႁေၵေႃႈ ဢဝ်ငိုၼ်းၶႃႈ။ ၵူၺ်းၵႃႈ မိူဝ်ႈၼႆႉ လုင်းသြႃႇမိူင်းလီ ဢမ်ႇၼၼ်ၵေႃႈ ႁွင်ႉ မၢင်ၵေႃႉဝႃႈ ပေႃႈသြႃႇမိူင်းလီ သြႃႇၶူးမိူင်းလီ တေဢဝ်ပိင်ႇၺႃႇလပ်ႉ မႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢဝ်ၵႂႃႇၸႂ်ႉလႆႈၶႃႈဢေႃႈ။ ဢဝ်ၵႂႃႇၸႂ်ႉလႆႈ တင်းၵမ်ႇၽႃႇၶႃႈ။ ဢဝ်ၵႂႃႇၸႂ်ႉလႆႈ တင်းဝၢၼ်ႈတင်းမိူင်းၶႃႈၼႃႇ။ ႁဵတ်းတီႈၼႆႈဢႃႈ ပေႃးႁဵတ်းၼႆၼႆႉ ပဵၼ်ဢီႈယႃလီၵမ်းလဵဝ်ဢႃႈ။ ယူႇသွင်ႇယူႇသိူဝ်း ယူႇၵျေႃႇယူႇသိူဝ်း ၼႆႉပဵၼ်တူဝ်ၵူၼ်းၶႃႈ။ ပေႃးဝႃႈၵူၼ်းပဵၼ် ထႅင်ႈလွင်ႈၼိုင်ႈ ပေႃးဝႃႈႁိူၼ်းလႂ် ၵူၼ်းၼႂ်းႁိူၼ်းဢမ်ႇထုၵ်ႇၵၼ် ၵူၼ်းၼႂ်းႁိူၼ်းဢမ်ႇမႅၼ်ႈၵၼ် ၵူၼ်းၼႂ်းႁိူၼ်းဢမ်ႇပေႃးၸမ်ၸႂ်ၵၼ်ၼႃႇ။ ယဝ်ႉၵေႃႈ ၵူၼ်းၼႂ်းႁိူၼ်းၼၼ်ႉ ထူဝ်းထီႇလၢႆပၢတ်ႈၼႃႇ ဢမ်ႇတိူဝ်ႉပွၵ်ႈၼႃႇ ထူဝ်းထီႇဢမ်ႇတိူဝ်ႉပွၵ်ႈ။ လၢပ်ႈၼႆႉပဵၼ်မီး ထူဝ်းထီႇမႃးလၢႆပၢတ်ႈ ဢမ်ႇထုၵ်ႇ ဢမ်ႇမႅၼ်ႈၼႄႇၼႃႇ။ ဢမ်ႇၼၼ်ၵေႃႈ ၽုၺ်ႇသႅင်ႇၽုၺ်ႇလၢၼ်ႉ ၵႃႉၵႃႉၶၢႆၶၢႆ ၵူၼ်းၼႆႉ ပႆမႃးႁၢင်ႇဢႆႈ ၵူၼ်းပႆမႃးႁၢင်ႇဢႃႈ တင်းဝၼ်းတင်းဝၼ်း ၵူၼ်းပေႃးဢမ်ႇၶဝ်ႈမႃးသိုဝ်ႉဢႃႈ ပိူၼ်ႈၵႂႃႇလႂ်ၵၼ်မူတ်းဢႃႈ။ ပေႃးဝႃႈသႅင်ႇပိူၼ်ႈလၢၼ်ႉပိူၼ်ႈ ႁမ်ႉၵူၼ်းၼမ်ဢူႈ သႅင်ႇႁဝ်းလၢၼ်ႉႁဝ်းၼႆႉ ၵူၼ်းဢမ်ႇမႃးၶဝ်ႈလႃႈၼႆ။ ပေႃးဝႃႈၽႂ်လႂ်မီးလွင်ႈတၢင်းပိူင်ပဵၼ် မိူၼ်ၼင်ႇလုင်းသြႃႇလၢတ်ႈမႃးၼႆႉၼႃႇ တူဝ်ၵူၼ်းပဵၼ်ၶီၶီငဝ်ငဝ် ဢူၼ်ႈဢူၼ်ႈဢွၼ်ႇဢွၼ်ႇၵေႃႈယဝ်ႉ သႅင်ႇသူလၢၼ်ႉသူႁိူၼ်းသူ မွင် မူဝ်းမွင်ၵေႃႈယဝ်ႉ လၢႆးၵႄႈမၼ်းပဵၼ်ၸိူင်ႉၼႆၶႃႈ။ လုင်းသြႃႇတေလၢတ်ႈၵႄႈတီႈတူဝ်ၵူၼ်းၵွၼ်ႇ။ ၼမ်ႇပၢတ်ႈၼိုင်ႈ ထီႉၼိုင်ႈ ၵႄႈတီႈတူဝ်ၵူၼ်းၵွၼ်ႇ။ ၵၢင်ၼႂ်ၸဝ်ႉၸဝ်ႉ ၵၢင်ၼႂ်ၸဝ်ႉၸဝ်ႉ ၶၢဝ်းယၢမ်း 7 မူင်း 8 မူင်း 9 မူင်းၼႃႇ၊ 6 မူင်း 7 မူင်း 8 မူင်း 9 မူင်း၊ 6 မူင်း 7 မူင်း 8 မူင်း 9 မူင်း ၼႂ်းၶၢဝ်းယၢမ်းၼႆႉ ယႃႇပေလိူဝ်ၼႃႇ ၼႂ်းၶၢဝ်းယၢမ်းၼႆႉ။ ဢဝ်ၵိူဝ်ၼႆႉ သႂ်ႇၼႂ်းၼမ်ႉ၊ ဢဝ်ၵိူဝ်သႂ်ႇၼႂ်းၼမ်ႉ ယဝ်ႉၵေႃႈ ပေႃးမီး ၵႂၢမ်းတႆးပိူၼ်ႈဝႃႈ ပိူၼ်ႈဝႃႈႁိုဝ် ၵႂၢမ်းတႆးႁဝ်းၼႆႉ တီႈဢၼ်သႂ်ႇလႆႈၼမ်ႉၼမ်ၼမ်ၼႆႉ ၵႂၢမ်းတႆးႁဝ်းဝႃႈႁိုဝ် တီႈဢၼ်သႂ်ႇလႆႈၼမ်ႉၼမ်ၼမ် ယဝ်ႉၵေႃႈ ႁႂ်ႈၵူၼ်းၼႆႉ လူင်းၵႂႃႇၼင်ႈလႆႈ ႁႂ်ႈၼမ်ႉထူမ်ႈလႆႈၼႆႉ ပိူၼ်ႈႁွင်ႉသင်။ ၸဵၼ်ႇၸႃႇႁင်းၵူၺ်းလႃႈ ပဵၼ်ဝၢၼ်ႇ ဢၼ်သႂ်ႇလႆႈၼမ်ႉၼမ်ၼမ် ပဵၼ်ပုင်းၵေႃႇ ဢၼ်သႂ်ႇလႆႈၼမ်ႉၼမ်ၼမ် ယဝ်ႉၵေႃႈ ဢဝ်ၵိူဝ်သႂ်ႇ၊ ပေႃးဢဝ်ၵိူဝ်သႂ်ႇ ယဝ်ႉၵေႃႈ လူင်းၵႂႃႇၼင်ႈၸႄႈၼၼ်ႉၼႃႇလႄႈ ၸႄႈတင်းတူဝ်။ ၵမ်းၵွၼ်ႇ မိူဝ်ႈပႆႇၸႄႈၼၼ်ႉ ႁႂ်ႈဝၵ်ႉၵိၼ်သၢမ်ၵမ်းၼႃႇ။ ဢဝ်ၵိူဝ်သႂ်ႇၼႂ်းၼမ်ႉ ယဝ်ႉဝၵ်ႉၵိၼ်သၢမ်ၵမ်း ဢဝ်လူင်းၵႂႃႇၸႄႈလႄႈ လူင်းၵႂႃႇၸႄႈၼႂ်းၼမ်ႉလႄႈ။ ပေႃးဝႃႈမီးဝၢၼ်ႇၸႄႈမၼ်း ပေႃးဝႃႈဢမ်ႇမီးဝၢၼ်ႇၸႄႈၶႃႈ ႁိူၼ်းႁဝ်းၶႃႈၼႆႉ ဝၢၼ်ႇယႂ်ႇၸိူင်ႉၼၼ်တႄႉ မီးလူး။ ပေႃးဝႃႈၼႆၵေႃႈ လႆႈယူႇၶႃႈ။ ဢဝ်ပုင်းၼမ်ႉၼႆႉၶႃႈ ဢဝ်ပုင်းၼမ်ႉၼႆႉ ဢဝ်ၵိူဝ်သႂ်ႇၼႂ်းပုင်းၼမ်ႉ လႄႈဢဝ်ၼမ်ႉသႂ်ႇ။ ပေႃးဢဝ်ၼမ်ႉသႂ်ႇၵေႃႈ တၵ်းၵိၼ်သၢမ်ၵမ်း။ ပေႃးတၵ်းၵိၼ်ယဝ်ႉၵေႃႈ တၵ်းဢၢပ်ႇ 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 ႁဵတ်းၼႆၶႃႈၼႃႇ။ ပေႃးဢၢပ်ႇၼမ်ႉၵိူဝ် ပေႃးၼႆတႄႉ လၢင်ႉပႅတ်ႈဢႃႈ ဢၼ်ပိူၼ်ႈဝႃႈ ၶေႃႈယေႃးၵႃႇ ငဝ်ၸုၼ်းၸုၼ်းၼၼ်ႉၼႃႇ၊ ၶေႃႈယေႃးၵႃႇ ငဝ်ၸုၼ်းၸုၼ်း။ ၵႂၢမ်းတႆးႁဝ်းၼႆႉဝႃႈႁိုဝ် ဢၼ်ဢမ်ႇသွင်ႇ ဢမ်ႇသိူဝ်း ဢမ်ႇပၢင်ႇ ဢမ်ႇၸိုၼ်ႈ ဢမ်ႇၸၢင်ႇ ဢမ်ႇပၢင်ႇ ဢမ်ႇသိူဝ်း ဢမ်ႇလႅတ်း ဢမ်ႇသႅဝ်း ၶီၶီငဝ်ငဝ် တူဝ်ၼၵ်းၸႂ်ၼၵ်း ၼွၼ်းၵႃႉယွႆႉ ၼွၼ်းၽၼ်ဢမ်ႇလီ ဢမ်ႇမီးလၢပ်ႈ ၸိူဝ်းၼၼ်ႉ ဢၢပ်ႇၼမ်ႉဢၼ်ၼႆႉၼႃႇ။ ၵိူဝ်ၵေႃႈ ၵိူဝ်ႁဝ်းသႂ်ႇၽၵ်းၼႆႉၵူၺ်းၶႃႈ၊ ၵိူဝ်ၸိူင်ႉၼႆၵူၺ်း။ လုင်းသြႃႇသိုဝ်ႉမႃးထူင်ၼႆႉ ၵိူဝ် ၼႆႉ ၵိူဝ်တႄႉတႄႉၼႆႉ ၵိူဝ်မၼ်းသႂ်ႇၽၵ်းၼႆႉ။ ယဝ်ႉၵေႃႈ ပေႃးဝႃႈတီႈမိူင်းတႆးၼႆႉ ပိူၼ်ႈၸင်ႇၶၢႆႁႃႉ မဵဝ်းၼႆႉ ၼႆၶႃႈ။ ပေႃးမိူင်းထႆးၼႆႉ ပိူၼ်ႈၶၢႆၶႃႈ ပိူၼ်ႈႁွင်ႉဝႃႈ ပႅၵ်ႉၵိင်ႉသူဝ်ႇတႃႇ ၼႆၶႃႈၼေႃႈ။ ပႅၵ်ႉၵိင်ႉသူဝ်ႇတႃႇ ပဵၼ်လိၵ်ႈဢင်းၵိတ်ႉၶႃႈၼႆႉ။ ပႅၵ်ႉၵိင်ႉသူဝ်ႇတႃႇ BAKING ပႅၵ်ႉၵိင်ႉ SODA ၼႃႇ DA ၼႃႇ ပႅၵ်ႉၵိင်ႉသူဝ်ႇတႃႇ ဢၼ်ၼႆႉၶႃႈ ဢဝ်သႂ်ႇလေႃးႁေ ဢဝ်သႂ်ႇလေႃးႁေ မွၵ်ႈသၢမ်ၸွင်ႈၼႃႇ ဢဝ်သႂ်ႇလေႃးၼႂ်းၼမ်ႉဢၢပ်ႇၼၼ်ႉၼႃႇ ဢၼ်ၼႆႉ ဢၼ်ၼႆႉ ပေႃးၵႂႃႇၸူးသလႃႇ ပေႃးပဵၼ်သလႃႇ ပေႃးၵႂႃႇၸူးသလႃႇၵႄႈၼႆႉ ပိူၼ်ႈဢဝ်ငိုၼ်းသူၼမ်ၸႃႉၼႆႉ။ ဢၼ်ၼႆႉ ပေႃးသြႃႇၼႆႉ လၢတ်ႈၼႄလၢႆး သူမိူဝ်းႁဵတ်းႁင်းၵူၺ်းၼႃႇ ဢမ်ႇလူဝ်ႇသဵင်ႈငိုၼ်းၶႃႈ ဢမ်ႇလူဝ်ႇသဵင်ႈငိုၼ်း ဢၢပ်ႇႁင်းၵူၺ်းဢႃႈ။ ပေႃးသူဢၢပ်ႇဢဝ်ၼႆတႄႉ လႅတ်းသႅဝ်းၼႃႇ လႅတ်းလႅတ်းသႅဝ်းသႅဝ်း လၵ်းလၵ်းလႅမ်လႅမ် လႅတ်းလႅတ်းသႅဝ်းသႅဝ်း ၸိုၼ်ႈၸၢင်ႇပၢင်ႇသႂ် လႅတ်းသႅဝ်းမႃး ၵူႈၵေႃႉၵူႈၵူၼ်း ၶႃႈယဝ်ႉ ၶႃႈယဝ်ႉ။ လႅတ်းသႅဝ်းမႃး ၵူႈမဵဝ်း ၶႃႈယဝ်ႉၼႃႇ။ လႅတ်းသႅဝ်းမႃး ၵမ်းလဵဝ်ၶႃႈ။ ၵမ်းၼႆႉသမ်ႉ ပေႃးႁဝ်းဢဝ်သႂ်ႇၼႂ်းၼမ်ႉမႃး ဝၵ်ႉၵိၼ်ႁႂ်ႈသၢမ်ၵမ်း ႁႂ်ႈဢၢပ်ႇၼႃႇ။ ဢၢပ်ႇတိၵ်းတိၵ်းဢႃႈ 1 လိူၼ်ၼႆႉ ဢၢပ်ႇလၢႆပွၵ်ႈၵေႃႈလႆႈ။ ၼိုင်ႈၵႆႉဢၢပ်ႇ ၼိုင်ႈၶႅၼ်းလီၼႃႇ။ ၼိုင်ႈၵႆႉဢၢပ်ႇ ၼိုင်ႈၶႅၼ်းလီ။ ၵူၺ်းၵႃႈ ၶၢဝ်းယၢမ်းဢၢပ်ႇၼႆႉ မိူၼ်လုင်းသြႃႇဝႃႈၼၼ်ႉၼႃႇ ဢၢပ်ႇမိူဝ်ႈ 6 မူင်း 7 မူင်း 8 မူင်း 9 မူင်း ၵႃႈၼႆႉၵႄႈ ပိူၼ်ႈဝႃႈ မီးတႃဝၼ်းၼႃႇ ၶဝ်ၼႆႉၼႃႇ မၼ်းမီးတႃဝၼ်း။ ပေႃးမီးတႃဝၼ်းၼႆ ၽလင်းတႃဝၼ်းၼၼ်ႉ မၼ်းလၢင်ႉပၼ် မဵဝ်းဢမ်ႇလီၼၼ်ႉၶႃႈ လၢင်ႉပႅတ်ႈမူတ်းဢႃႈၼႃႇ။ ႁႅင်းတႃဝၼ်းၼႃႇ ႁႅင်းလႅတ်ႇ သႅင်လႅတ်ႇ သၢႆလႅတ်ႇၼႃႇ မၼ်းလၢင်ႉပႅတ်ႈမဵဝ်းဢမ်ႇလီတင်းမူတ်းဢႃႈ။ မဵဝ်းထီႉၼိုင်ႈ ယဝ်ႉၵႂႃႇၶႃႈ။ ၵမ်းၼႆႉ မႃးထွမ်ႇထႅင်ႈ မဵဝ်းထီႉသွင်ၶႃႈ။ မဵဝ်းထီႉသွင် ပေႃးဝႃႈ ႁိူၼ်းလႂ် သိုဝ်ႉထီႇၵေႃႈ ဢမ်ႇထုၵ်ႇ လၢႆပွၵ်ႈၵေႃႈဝႃႈ ၵႃႉၶၢႆၵေႃႈ ဢမ်ႇၶၢႆလီ ၵူၼ်းၼႂ်းႁိူၼ်းၵေႃႈ ဢမ်ႇမီးလၢပ်ႈမီးသုၼ်ၼႃႇ ႁဵတ်းသင်ၵေႃႈ ဢမ်ႇမီးလၢပ်ႈမီးသုၼ်ၶႃႈ ၼႆၼႃႇ။ ၼႆႉ ၵိူဝ်ၶႃႈ ၵိူဝ်ႁဝ်းသႂ်ႇၽၵ်းၼၼ်ႉၼႃႇ။ ဢၼ်ၼႆႉ ဝၢၼ်ႇပဝ်ႇၶႃႈၼႆႉ ဝၢၼ်ႇပဝ်ႇပဝ်ႇ ဢၼ်ၼႆႉ ဝၢၼ်ႇၶႃႈၼေႃႈ။ လူဝ်ႇလႆႈသိုဝ်ႉဝၢၼ်ႇ သီႇဝႂ် ၵိူဝ် မႃးသႂ်ႇႁႂ်ႈၼႆၶႃႈ။ ပေႃႈမႄႈပီႈၼွင်ႉႁဝ်း ၼႆႉၵိူဝ်ၶႃႈ သႂ်ႇသူတ်းသူတ်းႁႂ်ႈၼႆၼႃႇ သႂ်ႇမွၵ်ႈမွၵ်ႈႁႂ်ႈမိူၼ်ၸိူင်ႉလွႆၼႆႉ ၼႆႉ တူၺ်းဝႆႉလႄႈ ပေႃႈမႄႈပီႈၼွင်ႉၶဝ် ပေႃးႁဵတ်းၸိူင်ႉၼႆၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးၵူႈႁိူၼ်းၶႃႈ ၼႆၶႃႈ။ ၵိူဝ်ႁဝ်းသႂ်ႇၽၵ်းၼႆႉလႄႈ ဢဝ်မႃးထွၵ်ႇသႂ်ႇၼႂ်းဝၢၼ်ႇ ႁႂ်ႈမွၵ်ႈမိူၼ်ၸိူင်ႉလွႆၼႆႉၼႃႇ။ ဢၼ်ၼႆႉၵိူဝ်ၶႃႈၼႆႉ ၵိူဝ် ဢၼ်ၼႆႉ ဝႆႉသီႇၸဵင်ႇႁိူၼ်းၶႃႈ ဝႆႉသီႇၸဵင်ႇႁိူၼ်း ဝႆႉၼႂ်းႁိူၼ်းႁဝ်းၶႃႈၼႃႇ ဝႆႉၼႂ်းႁိူၼ်းႁဝ်း ဝႆႉသီႇၸဵင်ႇႁိူၼ်း။ ႁႄႇလူဝ်ႇ ပေႃႈမႄႈပီႈၼွင်ႉၶဝ် ၸူမ်းၼႃႇၼႆႉ လႆႈၶွင်လီဢႃႉ တူပ်းမိုဝ်းပၼ်ႁႅင်း လႆႈၶွင်လီဢႃႉ လႆႈၶွင်လီဢႃႉ သွင်မဵဝ်းဢႃႉ မိူဝ်ႈၵႆႈၼႆႉ။ ဢၼ်ထီႉၼိုင်ႈ လၢင်ႉတူဝ် ယူႇလီၵိၼ်ဝၢၼ် လႅတ်းလႅတ်းသႅဝ်းသႅဝ်း လၵ်းလႅမ်သႅမ်ၵႃႈ ၼႃႇ ဢၼ်ထီႉၼိုင်ႈ။ ဢၼ်ထီႉသွင် ဢဝ်ၵိူဝ်သႂ်ႇဝၢၼ်ႇ ဝၢၼ်ႇၼႆႉၵေႃႈ သိုဝ်ႉဝၢၼ်ႇလိၼ်ၸိူင်ႉၼႆၼႃႇ ဝၢၼ်ႇလိၼ်ၵေႃႈလႆႈ ဝၢၼ်ႇလဵၵ်းၵေႃႈလႆႈ ဝၢၼ်ႇတွင်းၵေႃႈလႆႈ ပေႃးပဵၼ်ဝၢၼ်ႇၵေႃႇတႄႉ ဢမ်ႇလႆႈၵူၺ်း ဝၢၼ်ႇၵေႃႇၼႆႉ ႁၢမ်ႈသႂ်ႇ ပေႃးဝႃႈၵေႃႇၼႆႉမႆႈၼႃႇ ၼႃႇ ယႃႇပေသႂ်ႇဝၢၼ်ႇၵေႃႇၼႃႇ တေဢမ်ႇလႆႈသႂ်ႇလႃးလႃး ဝၢၼ်ႇၵေႃႇၼႆႉ ဢမ်ႇပၼ်သႂ်ႇ သႂ်ႇဝၢၼ်ႇလဵၵ်း ဝၢၼ်ႇတၢၼ်ႇ ဝၢၼ်ႇငိုၼ်း ဝၢၼ်ႇၶမ်း ဝၢၼ်ႇလိၼ် ဝၢၼ်ႇလိၼ်မိူင်းၵိုင်ၵေႃႈလႆႈၵူၺ်း သႂ်ႇဝႆႉတဵမ်တဵမ် သႂ်ႇဝႆႉမွၵ်ႈမွၵ်ႈ သီႇဝၢၼ်ႇ သႂ်ႇဝႆႉသီႇၸဵင်ႇႁိူၼ်း ဝႆႉၼႂ်းႁိူၼ်း ဝႆႉၼႂ်းႁိူၼ်း ႁဵတ်းၼႆၶႃႈ။ ႁိူၼ်းႁဝ်းၶႃႈၼႆႉ ပဵၼ်ၵူၼ်းၵျေႃႇ ၵူၼ်းၵျေႃႇၸႂ် သိူဝ်းၸႂ် ၵူႈၵေႃႉ ၵူၼ်းၼႂ်းႁိူၼ်းၼၼ်ႉ မီးသုၼ်ႇမီးလၢပ်ႈ သုၼ်ႇသုၼ်ႇမၢၼ်မၢၼ် ႁဵတ်းၵၢၼ်ၵေႃႈၵႆႉ ႁႃငိုၼ်းၵေႃႈလၢပ်ႈလီ ၽုၺ်ႇသႅင်ႇၽုၺ်ႇၶူဝ်းၵေႃႈၶၢႆလီ လၢပ်ႈသပ်ႉပၵႃႇလီယဝ်ႉၶႃႈ။ မဵဝ်းထီႉၼိုင်ႈ လၢင်ႉတူဝ်၊ မဵဝ်းထီႉသွင် ဢဝ်ၵိူဝ်သႂ်ႇဝႆႉသီႇၸဵင်ႇႁိူၼ်း လႆႈၶႃႈၼေႃႈ။ လႆႈၶႃႈ လႆႈသွင်မဵဝ်းဢႃႉ မိူဝ်ႈၼႆႉ။ ၵမ်းၼႆႉသမ်ႉ သိုပ်ႇမႃးထႅင်ႈ ၵမ်းၼႆႉ သိုပ်ႇမႃးထႅင်ႈ လၢႆးတူၺ်းၼႃႈၵူၼ်း ႁႃႈတီႈ ၼႃႇ၊ လၢႆးတူၺ်းၼႃႈၵူၼ်း ႁႃႈတီႈ ၼႃႇ၊ မႃးပၼ်ပေႃႈမႄႈပီႈၼွင်ႉၶဝ် ထွမ်ႇလီလီဢႃႉ ၼႃႇ။ ပေႃးထွမ်ႇလီလီၼႆ မိူဝ်ႈၼႆႉလႆႈပိင်ႇၺႃႇ။ ပေႃႈသြႃႇဝႃႈလူး ပေႃႈသြႃႇမိူင်းလီဝႃႈ ၵူၼ်းလႂ်လႆႈထွမ်ႇ ၵေႃႉၼၼ်ႉလၢပ်ႈလီဢႃႉ၊ ၵေႃႉလႂ်လႆႈထွမ်ႇ ၵေႃႉၼၼ်ႉသုၼ်ႇလီဢႃႉ၊ ၵေႃႉၼၼ်ႉမၢၼ်ဢႃႉ မိူဝ်ႈၼႆႉ။ လၢႆးတူၺ်းၼႃႈၵူၼ်းႁႃႈတီႈ ၼႃႇ၊ လၢႆးတူၺ်းၼႃႈၵူၼ်းႁႃႈတီႈ။ ထီႉၼိုင်ႈၼႆႉ ဢဝ်မိုဝ်းသီႇၼိဝ်ႉၼႆႉ မိုဝ်းၽႂ်မိုဝ်းမၼ်း ဢဝ်မိုဝ်းသီႇၼိဝ်ႉၼႆႉ ဝၢင်းမႃးသႂ်ႇတီႈၼႃႈၽၢၵ်ႇၼႆႉ၊ ဢဝ်မိုဝ်းသီႇၼိဝ်ႉၼႆႉ မႃးသႂ်ႇႁႂ်ႈၼႆ။ ပေႃးဝႃႈ မိုဝ်းသီႇၼိဝ်ႉႁဝ်းၼႆႉ ပဵင်းၼႃႈၽၢၵ်ႇႁဝ်းၼႃႇ တင်ႈတႄႇဢဝ်ၶူၼ်တႃၼႆႉၶိုၼ်ႈၵႂႃႇ၊ ပေႃးဝႃႈသႂ်ႇလႆႈသီႇၼိဝ်ႉလီလီ ပေႃးၼႆလႄႈ ပဵၼ်သထေးၶႃႈ ပဵၼ်သထေးၶႃႈ။ ပေႃးဝႃႈ လၢႆးတူၺ်းၼႃႈၵူၼ်းႁႃႈတီႈၼႃႇၶႃႈ ၼႃႇ။ ပေႃးၵႂၢမ်းၶႄႇၼႆႉ ပိူၼ်ႈဝႃႈ ငူဝ်ႇႁဵင်ႇ ငူဝ်ႇႁဵင်ႇ ပွင်ႇဝႃႈ တူၺ်းၼႃႈႁႃႈတီႈ ၵႂၢမ်းတႆးႁဝ်း တူၺ်းၼႃႈႁႃႈတီႈ ဢဝ်မိုဝ်းႁဝ်းသီႇၼိဝ်ႉၼႆႉ မႃးသႂ်ႇတီႈၼႃႈၽၢၵ်ႇၼႆႉ ပေႃးဝႃႈမီးမွၵ်ႈ 4 ၼိဝ်ႉတဵမ်တဵမ် ပေႃးၼႆၼႆႉ ပဵၼ်သထေးၼႆႉ ၼႃႈၽၢၵ်ႇၼႆႉ။ ပေႃးမၼ်းယွမ်း 4 ၼိဝ်ႉ တုၵ်ႉၶယဝ်ႉ။ ပေႃးမၼ်းမီးမွၵ်ႈ 2 ၼိဝ်ႉ ပေႃးၼႆတႄႉ ဢလူဝ်း ဢၼ်ၼႆႉ တုၵ်ႉၶၼႆႉၼႃႇ တုၵ်ႉၶၼႆႉၼႃႇ။ ပေႃးမၼ်းမီး 4 ၼိဝ်ႉ ပဵၼ်သထေး၊ ပေႃးမၼ်းယွမ်းဢိတ်းၵေႃႈ ၶျၢမ်းသႃႇၵေႃႈ။ ပေႃးမၼ်းသမ်ႉမီး 5 ၼိဝ်ႉ 6 ၼိဝ်ႉ ပေႃးၼႆၸမ်ႉ မၼ်းမေႃၵဵပ်းငိုၼ်းၶႃႈ၊ လႆႈမႃးၵေႃႈသဵင်ႈ လႆႈမႃးၵေႃႈသဵင်ႈ ဢမ်ႇၸၢႆႇလူင် ပဵၼ်ၵူၼ်းၸၢႆႇလူင်ၶႃႈ။ လႆႈ 1000 ၸၢႆႇ 2000၊ လႆႈ 2000 ၸၢႆႇ 3000 ၸၢႆႇလိူဝ် ၼၼ်ႉၼႃႇ ပေႃးပူၼ်ႉ 4 ၼိဝ်ႉၵေႃႈလႆႈၼႃႇ။ ၶေႃႈထီႉသွင် ၶေႃႈထီႉသွင်ၼႆႉ တူၺ်းၵၼ်ၼႆၶႃႈ တူၺ်းၵၼ်ၼႆၶႃႈ တူၺ်းတီႈၶီႈငႅပ်ႉၼႆၶႃႈ။ ပေႃးဝႃႈၶီႈငႅပ်ႉၽႂ်မီးၼိူဝ်ႉၼႃႇ မီးၼိူဝ်ႉ၊ ပေႃးဝႃႈၶီႈငႅပ်ႉၽႂ်မီးၼိူဝ်ႉ မိူၼ်ၸိူင်ႉၼင်ႇ မီးၼိူဝ်ႉ မီးၼင် မီးၼိူဝ်ႉ မီး မိူၼ်ၸိူင်ႉ ၶႂ်ႈမိူၼ်ၸိူင်ႉၶႆႇၵႆႇဢိတ်းဢိတ်းၼႃႇ ၶႂ်ႈၵွင်ႇၵွင်ႇဝႆႉဢိတ်းမၼ်းၼႆႉ ၼၼ်ႉ သထေးမိူၼ်ၵၼ်ၶႃႈ၊ ပဵၼ်သထေးမိူၼ်ၵၼ်၊ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမီးဢုၵ်ႉၸႃႇ ၵႅဝ်ႈသႅင်ငိုၼ်းၶမ်း တီႈသူၼ်တီႈၼႃး မီးလူတ်ႉမီးၵႃး ၼမ်ၶႃႈဢေႃႈ။ ၵူၼ်းၵေႃႉၼႆႉ မၼ်းတိုၼ်းမီးၼႃႇ မၼ်းလွတ်ႈၵၢင်လႂ်။ ထီႉသွင် တူၺ်းၶီႈငႅပ်ႉ။ ၵမ်းၼႆႉ ထီႉသၢမ်ၶႃႈ၊ ထီႉသၢမ်ၼႆႉ တူၺ်းၵၼ်ၼႆၶႃႈ၊ ထီႉသၢမ်ၼႆႉ တူၺ်းၵၼ်ၼႆၶႃႈ၊ ထီႉသၢမ်ၼႆႉ တူၺ်းမၢၵ်ႇတႃ မူၵ်းတႃၼႃႇ။ ပေႃးဝႃႈမူၵ်းတႃ ၶႂ်ႈၼုၼ်းၼုၼ်းဝႆႉၼႃႇ ၶႂ်ႈၵွင်ႇၵွင်ႇဝႆႉ ၶႂ်ႈမိူၼ်ၶႆႇၵႆႇဝႆႉ ပေႃးၼႆတႄႉ ဢလူဝ်း ၵူၼ်းၸိူဝ်းၼႆႉ ၵၢမ်ႇလီၼႃႇ ၼႃႇ ပဵၼ်ၵူၼ်းၵၢမ်ႇလီၼႃႇ။ ၵႃႈၼႆႉၼႆႉ ၵႃႈၼႆႉၼႆႉ ပေႃးဝႃႈ သၢင်ႈလၢင်းလီ ပေႃးၼႆတႄႉ ပဵၼ်ၵူၼ်းၵုသူဝ်ႇၵၢမ်ႇလီထူၼ်ႈၼႃႇ ဢမ်ႇတုၵ်ႉၶၶႃႈၼႃႇ ဢမ်ႇတုၵ်ႉၶ ဢမ်ႇတုၵ်ႉၶလႃးလႃး။ ၼိုင်ႈ သွင် သၢမ် သီႇ။ သီႇၼႆႉ တူၺ်းတီႈၵႅမ်ႈ၊ တီႈၵႅမ်ႈၼႆႉ တီႈၵႅမ်ႈၼႆႉ ပေႃးမၼ်းမီးၼိူဝ်ႉ ပေႃးၼႆၼႆႉ ရူၺ်းမိူၼ်ၵၼ်ၼႃႇ၊ ပဵၼ်ၵူၼ်းမၢၵ်ႈၵူၼ်းမီးမိူၼ်ၵၼ်ၼႃႇ၊ ပဵၼ်ၵူၼ်းၵုသူဝ်ႇၵၢမ်ႇလီ ဢမ်ႇတုၵ်ႉၶ၊ ပဵၼ်ၵူၼ်းမၢၵ်ႈၵူၼ်းမီး။ ၵူၺ်းၵႃႈ ၵႅမ်ႈၼႆႉ ပေႃးမၼ်းလုပ်ႇယႂ်ႇ ပေႃးမၼ်းလုပ်ႇယႂ်ႇ ပေႃးၼႆတႄႉ ပေႃးၵူၼ်းၸၢႆးပဵၼ်ၵေႃႈ မေးတၢႆ၊ ပေႃးမႄႈယိင်းပဵၼ်ၵေႃႈ ၽူဝ်တၢႆ၊ ပဵၼ်ၼႃႈမႄႈမၢႆႈ ပဵၼ်ၼႃႈပေႃႈမၢႆႈၶႃႈ။ ပေႃးလုပ်ႇယႂ်ႇ ႁႂ်ႈမၼ်းမီးၼိူဝ်ႉ ပေႃးၼႆတႄႉ။ ၵူၺ်းၵႃႈ ပေႃးမီးၼိူဝ်ႉ ပေႃးၼိူဝ်ႉ မိူၼ်ၸိူင်ႉၵုမ်ႇၵူၼ်ႈၼၼ်ႉၶႃႈ၊ ပေႃးၼိူဝ်ႉတဵမ်ဢုၵ်ႉတုၵ်ႉ ပေႃးၼႆတႄႉ ၼႆတႄႉ သထေး ပဵၼ်ၵူၼ်းမီးၶႃႈ၊ ပဵၼ်ၵူၼ်းမီး။ ၼိုင်ႈ သွင် သၢမ် သီႇ၊ သီႇတီႈဢႃႉ၊ ၵိုတ်းထႅင်ႈတီႈၵႂႃႇ ႁႃႈတီႈ၊ တူၺ်းၼႃႈႁႃႈတီႈ။ တၢင်ႇဝၼ်းၼင်ႇၵွႆႈသွၼ်ထႅင်ႈ ၵွင်းၶူႈလင်တင်းမၢၵ်ႇတႃ၊ မိူဝ်ႈၼႆႉတူၺ်းႁႃႈတီႈၵွၼ်ႇ။ ၵမ်းၼႆႉ ၼႆၶႃႈ၊ တူၺ်းၵၼ်ၼႆၶႃႈ။ ဢၼ်ၼႆႉၵေႃႈ သထေး၊ ပေႃးဝႃႈ ၵေႃႉလႂ်မီးၵၢင်း မိူၼ်ၼင်ႇထူင်ငိုၼ်းၼၼ်ႉ ပေႃးၼႆ မီးၼိူဝ်ႉ မၢၵ်ႈမၢၵ်ႈဝႆႉ ပေႃးၼႆ ပဵၼ်သထေးမိူၼ်ၵၼ်ၶႃႈ၊ ပဵၼ်သထေး ပဵၼ်ၵူၼ်းမီးၶႃႈ။ ပေႃးၵၢင်းမၼ်းလႅမ်ပိတ်းတိတ်း မိူၼ်သူပ်းၼူၵ်ႉၼၼ်ႉတႄႉ ႁၢႆႉၼႃႇ မိူၵ်ႈၼႃႇ။ ပေႃးၵၢင်းမၼ်း ၵႂၢင်ႈၵႂၢင်ႈႁေ မီးၼိူဝ်ႉႁေ မီးမိူၼ်ၸိူင်ႉထူင်ငိုၼ်းၼၼ်ႉတႄႉ ပဵၼ်သထေး ပဵၼ်ၵူၼ်းၵုသူဝ်ႇၵၢမ်ႇလီ။ ဢၼ်ၼႆႉတူၺ်းၼႃႈႁႃႈတီႈၼႃႇ၊ ဢၼ်ၼႆႉပဵၼ်တူၺ်းဢၼ်လမ်ႇလွင်ႈၵႂႃႇ။ ၵူၺ်းၵႃႈ မီးၶႃႈ ဢၼ်တူၺ်းသိုပ်ႇၵႂႃႇထႅင်ႈ လၢႆႇၵွင်းၶူႈလင်ၼႆႉ လၢႆႇၼႆႉ ပွင်းၵႂၢင်ႈၼႆႉ ဢၼ်ၼႆႉၵေႃႈ ႁႃၵိၼ်ငၢႆႈဢၼ်ၼႆႉ၊ ပွင်းၵႅပ်ႈၼႆႉ ပေႃးမီးငိုၼ်း မီးထႅင်ႈၵွင်းၶူႈလင်ဝႃႈ မီးထႅင်ႈမၢၵ်ႇတႃဝႃႈ မီးထႅင်ႈဝႂ်ႁူဝႃႈ ၸိူင်ႉၼၼ်ၼႃႇ။ မိူဝ်ႈၼႆႉ ဢဝ်ႁႃႈတီႈၵွၼ်ႇ ဢဝ်ႁႃႈတီႈ ပိူၼ်ႈဝႃႈ ဢၼ်ၼႆႉပဵၼ်သြႃႇႁဝ်း တိုၼ်းဝႃႈ ႁႃႈတီႈၵူၺ်း။ ႁႃႈတီႈၼႆႉ လမ်ႇလွင်ႈလိူဝ်ပိူၼ်ႈ ၼႃႈၽၢၵ်ႇ ၶီႈငႅပ်ႈ မၢၵ်ႇ ပိူၼ်ႈႁွင်ႉသင် ၽၢႆႇၼိူဝ်တႃၼႆႉ မူၵ်းတႃ တၢင်းၼိူဝ် ၵႅမ်ႈ ၵၢင် ၼႆႉ လၵ်ႉၶၼႃႇသထေး ႁႃႈမဵဝ်း တူၺ်းၼႃႈ ႁႃႈမဵဝ်း ၼႃႇ။ ၵူၺ်းၵႃႈ မီးထႅင်ႈလၢႆးတူၺ်း တူၺ်းၵွင်းၶူႈလင်ႁႃႉ တူၺ်းလၢႆၵွင်းၶူႈလင်ႁႃႉ တူၺ်းမၢၵ်ႇတႃႁႃႉ တူၺ်းဝၢၼ်ႁူႁႃႉ မီးထႅင်ႈ ၼႃႇ။ ၵူၺ်းၵႃႈ ဢၼ်မိူဝ်ႈလဵဝ်ၼႆႉ ဢၼ်ဝႃႈ ဢၼ်လမ်ႇလွင်ႈၼႆႉ ပဵၼ်ႁႃႈမဵဝ်းၼႆႉၼႃႇ တူၺ်းႁႃႈမဵဝ်းၼႆႉ။ ႁၢင်ႈႁႅၼ်းဝႆႉ ၶေႃႈမုၼ်းလႆႈၼမ်ၸႃႉ။ ၵမ်းၼႆႉ တေမႃးလၢတ်ႈ လွင်ႈထူင်သႂ်ႇငိုၼ်းၼႃႇ၊ လွင်ႈထူင်သႂ်ႇငိုၼ်း။ ၵူၼ်းႁဝ်းၵူႈၵေႃႉ မီးထူင်ငိုၼ်းၽႂ် ထူင်ငိုၼ်းမၼ်း။ ယွၼ်းၵိၼ်ၼမ်ႉၵွၼ်ႇၶႃႈ၊ ယွၼ်းၵိၼ်ၼမ်ႉၵွၼ်ႇၶႃႈ။ ၵူတ်းသျႄးပၼ်ၼမ်ၼမ်ၶႃႈ။ မိူဝ်ႈၶႃႈဢမ်ႇပႆႇလႆႈလၢတ်ႈလွင်ႈထူင်ငိုၼ်းၼႆႉ ၶႃႈတေၶိုၼ်းမႃးလၢတ်ႈ။ မိူဝ်ႈဝႃးၶႃႈဢုပ်ႇလွင်ႈၸဝ်ႈသီႇဝလီႇ၊ ၸဝ်ႈသီႇဝလီႇၼႆႉ ပေႃးႁႂ်ႈမၼ်းလၢပ်ႈလီ ပေႃးႁႂ်ႈမၼ်းပၼ်ၽွၼ်းလီၵူၼ်းႁဝ်း ပေႃးႁႂ်ႈႁႅင်းႁႅင်း လူဝ်ႇလႆႈဢဝ်ၸဝ်ႈသီႇဝလီႇၼၼ်ႉ ဝၢႆႇၼႃႈၵႂႃႇတၢင်းဢွၵ်ႇၶႃႈၼႃႇ။ ပေႃးဝႃႈၸဝ်ႈသီႇဝလီႇႁဝ်း ၵူဝ်းၵႆႇတီႈႁိူၼ်းၼႆၵေႃႈ ပေႃးႁဝ်းတေဝႆႈၼႆ ႁႂ်ႈဢဝ်ၼႃႈၸဝ်ႈသီႇဝလီႇၼၼ်ႉ ဝၢႆႇၵႂႃႇတၢင်းဢွၵ်ႇ။ ပေႃးဝႃႈဝၢႆႇၵႂႃႇတၢင်းဢွၵ်ႇၼႆ မၼ်းႁႅင်းၼႃႇၶႃႈ ၵၢၼ်ငိုၼ်းၼႆႉ။ ပေႃးပဵၼ်ၵူၼ်းလဵတ်ႇထိူၼ်ႇၼႆႉ ပေႃးပဵၼ်ၵူၼ်းၸၢႆးၼႆႉ ႁူႉၵူႈၵေႃႉဝႃႈ တၢင်းဢွၵ်ႇၼႆႉႁႅင်း။ ပေႃးပဵၼ်ၵူၼ်းၸၢႆးၼႆႉ ပွင်လၵ်းလႅမ်မူတ်းတႄႉ ပွင်တဵမ်ပျႃးၼႆႉ ႁူႉၵူႈၵေႃႉဝႃႈ တၢင်းဢွၵ်ႇႁႅင်းၼႆ။ ၵူၼ်းၸၢႆးၼႆႉ ၶဝ်ႁႂ်ႈႁူႉၼႆၼေႃႈ။ ၵူၼ်းၸၢႆးၼႆႉ ပေႃးၶဝ်တေၵႂႃႇယႃႉတေႃႇ ၵႂႃႇယႃႉၽိုင်ႈၼႆႉ ပေႃးၶဝ်ၵႂႃႇႁၼ်တေႃႇ ပေႃးဝႃႈ ၵိင်ႇမႆႉဢၼ်ၵွပ်ႈၼႆႉ တိူၼ်းၵႂႃႇတၢင်းဢွၵ်ႇ ပေႃးၼႆ ၶဝ်ဢမ်ႇယႃႉ။ ၶဝ်ဝႃႈ ဢိူဝ်ႈ ႁၢႆႉ ပွင်တိူၼ်းၵႂႃႇတၢင်းဢွၵ်ႇၼႆႉ ႁၢႆႉ ၶဝ်ဢမ်ႇယႃႉ။ ပေႃးၵႂႃႇယႃႉၽိုင်ႈၵေႃႈ ပေႃးႁူးၽိုင်ႈၼႆႉ ႁူးၼႆႉ ပေႃးမီးတၢင်းဢွၵ်ႇၶႃႈၼႆႉ ၽိုင်ႈႁူင်းၼႆႉ ဢမ်ႇလႆႈ ႁၢႆႉ ၼႆၵမ်းလဵဝ်။ ၵူၼ်းၸၢႆးၼႆႉ ၶဝ်ႁူႉၵူႈၵေႃႉဝႃႈ တၢင်းဝၼ်းဢွၵ်ႇၼႆႉ ႁႅင်းၼႃႇ။ ပေႃးပဵၼ်ၵူၼ်းၸၢႆးၼႃႇ ပေႃးၸႃႉၵူၼ်းၸၢႆးၼႆႉ ပေႃးပဵၼ်ၵူၼ်းၸၢႆးတႄႉတႄႉၼႆႉ ၶဝ်ႁူႉၵူႈၵေႃႉ တၢင်းဢွၵ်ႇၼႆႉ ႁႅင်းၼႃႇ။ ယဝ်ႉ ၵမ်းၼႆႉထႅင်ႈ ၵူၼ်းၸၢႆးၼႆႉ ပေႃးၶဝ်ၵႂႃႇၶုတ်းဢီႈယႃႈၶိုၼ်ႇၼႆႉၼႃႇ ပေႃးၵႂႃႇၶုတ်းယႃႈၶိုၼ်ႇၼႆႉ ပိူၼ်ႈၵႂႃႇၶုတ်းဢဝ်ႁၢၵ်ႈဢၼ်တိူၼ်းၵႂႃႇတၢင်းဢွၵ်ႇၼၼ်ႉၼႃႇ ပေႃးမႃးၶိုၼ်ႇၵိၼ်ၼႆ ႁႅင်းၼႃႇ ၼႆဝႃႈၼႃႇ။ ၵူၼ်းၸၢႆးၼႆႉ ၶဝ်ႁူႉဝႃႈ တၢင်းဢွၵ်ႇႁႅင်း။ ၵေႃႈ ဢၼ်ၼႆႉၼႆႉ မၼ်းပဵၼ်လေႃးၵ ဢၼ်ပိူၼ်ႈၸႂ်ႉတိုဝ်းမႃး တႄႇမိူဝ်ႈမုၼ်းသိုၼ်းၵွၼ်ႇၼႃႇ။ ၼႃႈတၢင်းဢွၵ်ႇၼႆႉ ႁႅင်းၼႃႇ။ ဝႂ်မႆႉ ပေႃးႁဝ်းၵႂႃႇတူၺ်းလွႆလုၵ်ႈၼိုင်ႈၼႆႉ ပုင်ႇၸၢမ်ဝႃႈ ႁဝ်းႁဵတ်းသူၼ်ၼဵင်ႈဝႆႉတၢင်းလွႆဢႃႈ။ ဝႂ်မႆႉဢၼ်ၼႃႈတၢင်းဢွၵ်ႇၼၼ်ႉ ၵွပ်ႈပိူဝ်ႈဝႃႈ လႅတ်ႇထွင်ႇတဵမ်ၸဝ်ႉတဵမ်ၸဝ်ႉလႄႈ ဝႂ်ၶဵဝ်ဝႆႉ ပေႃးမႃးၶိုၼ်ႇၵိၼ်ၵေႃႈ ၼမ်ႉၶဵဝ်ၸိုင်ႈယူႇၼႆႉ ဝၢၼ်ၼႃႇ။ ဝႂ်ၼဵင်ႈ ဢၼ်တၢပ်ႈတၢင်းဢွၵ်ႇၼႃႇ။ ယဝ်ႉ ပေႃးဝႂ်ၼဵင်ႈ ဢၼ်ၼႃႈတၢင်းတၢပ်ႈတၢင်းတူၵ်းၼႆႉ ဝႂ်လိူင်မိူၼ်ၼင်ႇၶမ်းၼၼ်ႉၼႆႉၼႃႇ ပေႃးမႃးၶိုၼ်ႇၵိၼ်ၵေႃႈ ၼမ်ႉၶႆႈလႅင်လႅင်ဝႆႉ မိူၼ်ၵၼ်ၵူၺ်း ၼဵင်ႈသူၼ်လဵဝ်ၵၼ်ၼၼ်ႉလႄႈ။ ႁဝ်းၶႃႈၼႆႉ ပဵၼ်ၵူၼ်းလွႆ ႁဵတ်းသူၼ်ၼဵင်ႈသူၼ်တွင်းၼႃႇ ၸႃႇတိၵူၼ်းလွႆ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၼ်ၼဵင်ႈ ပေႃးဢၼ်ဝၢႆႇၸူးတႃဝၼ်းၼႆႉ ၼမ်ႉမၼ်းၶဵဝ်ၸိုင်ႈယူႇဢႃႈ ပေႃးမႃးၶိုၼ်ႇၵိၼ် ႁွမ်ၵေႃႈႁွမ်ၼႃႇ။ တူၼ်ႈၼိုင်ႈ ဝႂ်ၼိုင်ႈ ဢၼ်တၢပ်ႈတၢင်းဝၢႆႇတၢင်းတူၵ်းၼႆႉ ၼမ်ႉလိူင် ၼမ်ႉလႅင် ၼႃႇ ၼမ်ႉလႅင် ဢမ်ႇပေႃးဝၢၼ် ၶူမ်ၸီးၼႃႇ။ ယဝ်ႉၵေႃႈ ပွင်းဝၢႆႇၵႂႃႇ တၢင်းႁွင်ႇ တၢင်းၸၢၼ်းတႄႉ ယွတ်ႈၼုမ်ႇ ဢရသႃႇမၼ်း ဢမ်ႇပေႃးမီး။ ပေႃးဝႃႈ ဢၼ်တၢပ်ႈတၢင်းဢွၵ်ႇၼၼ်ႉ ႁဝ်းသႂ်ႇၵႃႈၼႆႉ ငႄႈၶူမ်ၼႃႇ ၶႅမ်ႉၼႃႇ ႁွမ်ႁိုင်ႁိုင်ဢႃႈ။ ယဝ်ႉ ပေႃးဢၼ်ပဵၼ်တၢပ်ႈတၢင်းၸၢၼ်း တၢပ်ႈတၢင်းႁွင်ႇၼႆႉ လႆႈသႂ်ႇၵႃႈၼႆႉ ဝႂ်ၼိုင်ႈမၼ်းၼႃႇ ဢရသႃႇ တွင်ႈၵႆႉဢွၵ်ႇ။ ပေႃးဝႃႈ ႁႅင်းမၼ်းတၢၼ်ႇၵၼ်ၼႃႇ။ ပေႃးဝႃႈ တၢင်းႁွင်ႇတၢင်းၸၢၼ်းၼႆႉ တၢင်းၸၢၼ်းၼႆႉ လူမ်းၼမ်၊ တၢင်းႁွင်ႇၼႆႉ လူမ်းၵေႇၼႃႇ။ ထၢတ်ႈမၼ်းမီးၵၢင်ဝၼ်းၼႃႇ။ ဢၼ်ထၢတ်ႈလႆႈၵၢင်ဝၼ်းၼႆႉ မီးသူၼ်ၼိုင်ႈ သူၼ်ၼိုင်ႈ လႆႈတၢပ်ႈတၢင်းဢွၵ်ႇတၢင်းတူၵ်းၼႃႇ။ ယဝ်ႉ ႁဝ်းမႃးတူၺ်းၵမ်းၼႆႉ ၸဝ်ႈသီႇဝလီႇ။ ၸဝ်ႈသီႇဝလီႇၼႆႉ ပေႃးႁဝ်းၵူဝ်းၵႂၢႆႇ ပေႃးႁဝ်းၶႂ်ႈႁႂ်ႈလၢပ်ႈလီ ပေႃးၼႆ လူဝ်ႇလႆႈဢဝ်ဝၢႆႇတၢင်းဢွၵ်ႇၼႃႇ။ ပေႃးႁဝ်းတေဝႆႈ ႁဝ်းၵေႃႈပၢင်းၸဝ်ႈဝၢႆႇၵႂႃႇတၢင်းဢွၵ်ႇႁေ လူႇၼမ်ႉၽိုင်ႈႁေ လူႇမၢၵ်ႇမႆႉၸဵတ်းလုၵ်ႈ လူႇတဵၼ်းႁွမ်ၸဵတ်းတူၼ်ႈၼႃႇ။ ႁေ ၸင်ႇၵွႆႈဝႆႈဢဝ်သူးတွင်းဢႃႈ။ ႁဝ်းၵေႃႈလွတ်ႈၵႃႇထႃႇၸဝ်ႈသီႇဝလီႇၼၼ်ႉ ၸဵတ်းၵမ်းၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ မၢင်ၵေႃႉၵေႃႈ မေႃဝႃႈပႃႇလိ၊ မၢင်ၵေႃႉၵေႃႈ မေႃဝႃႈၵႂၢမ်းတႆးၼႃႇ။ ပႃႇလိၵေႃႈဝႃႈ ဢုင်ႇ သီႇဝလီႇ ၸ မႁႃႇလႃႇၽံ သပ်ႉပလႃႇၽံ ၽဝိသ်သတိ ထေႇရသ ဢၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယမမ။ မီးၼမ်ၼႃႇ ၵႃႇထႃႇသီႇဝလီႇ မီးပဵၼ် 10 ပုၵ်ႈ 10 ပုၵ်ႈ။ ၵမ်းၼႆႉ ပေႃးမေႃၵႂၢမ်းတႆးၵေႃႈဝႃႈ ဢုင်ႇတူၼ်ၶူးလူင်ၸဝ်ႈသီႇဝလီႇ ၵူႈမိူဝ်ႈယီႈဝီႈတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၶူးဝႆႈၽႃႈလိူင်သွင်ႇ၊ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႈထပ်ႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ၊ ပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ပိူၼ်ႈပႅင်းၼင်ႇသႅင်ၼီႇလႃႇ၊ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပဵၼ်ႇပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼဵမ် ပိယမမ သႂႃႇႁူင်ႁူင် ၼႃႇ။ ဢၼ်ၼႆႉပဵၼ်ၵႃႇထႃႇၵႂၢမ်းတႆးၼႃႇ။ ၼႆႉၵေႃႈဝႃႈၸဵတ်းၵမ်းၼႃႇ။ ၵႃႇထႃႇသီႇဝလီႇၼၼ်ႉ မၼ်းလီၼႃႇ ၼႃႇ မၼ်းလီၼႃႇ။ ယဝ်ႉ ပေႃးႁဝ်းလွတ်ႈၵႃႇထႃႇသီႇဝလီႇ ၸဵတ်းၵမ်းယဝ်ႉ ႁဝ်းသမ်ႉလွတ်ႈၵႃႇထႃႇငိုၼ်းလၢၼ်ႉ ၼႃႇ။ ၵႃႇထႃႇငိုၼ်းလၢၼ်ႉၼႆႉ ပေႃးႁဝ်းလွတ်ႈ 38 ၵမ်း ပေႃးၼႆၸိုင် ၽၢႆႇၼႂ်း 3 ပီၼႆႉ ပေႃးမီးၼီႈၵေႃႈ ပူၼ်ႉၼီႈမူတ်း၊ ပေႃးမီးၼီႈၵေႃႈ လႆႈတႅၼ်းၼီႈမူတ်း၊ ပေႃးဢမ်ႇမီးၼီႈ ပေႃးပဵၼ်ၵူၼ်းၶႃႈပိူၼ်ႈၼႆၵေႃႈ ဢမ်ႇလႆႈႁဵတ်းၶႃႈ ပူၼ်ႉပၢၼ်ၸၢတ်ႈၶႃႈၵမ်းလဵဝ်။ ပေႃးပဵၼ်ၵူၼ်းၽၢၼ်ၵူၼ်းၵႅၼ်ႇ ပေႃးၼႆၵေႃႈ ပေႃး 3 ပီ ပေႃးၼႆတႄႉ ဢမ်ႇၵႅၼ်ႇဢမ်ႇၽၢၼ်ဢႃႈ၊ ပဵၼ်ၵူၼ်းၶိုၼ်ႈမႃးပၢၼ်ၵၢင် ၶျၢမ်းသႃႇယဝ်ႉ၊ မီးၵိၼ်မီးၸႂ်ႉ ၵူႈလွင်ႈၵူႈမဵဝ်းယဝ်ႉ ၼႃႇ။ ႁဵတ်းသင်လႆႈၸႂ်ႉ 3 ပီ ၸင်ႇၵွႆႈလူၺ်း 3 ပီ ၸင်ႇၵွႆႈပဵၼ်သထေးလႃႇ ပေႃးဝႃႈၼႆ။ ႁဵတ်းသင်လႆႈတွင်ႈပႂ်ႉ 3 ပီ ၸင်ႇၵွႆႈၶျၢမ်းသႃႇ ၸင်ႇၵွႆႈမၢၵ်ႈမီးလႃႇ လုင်းသြႃႇ ပေႃးသူထၢမ်ၸိူင်ႉၼႆ။ ထမ်ႇမၸၢတ်ႈၼႆႉၼႃႇ ပေႃးႁဝ်းၵႂႃႇၽုၵ်ႇတူၼ်ႈမၢၵ်ႇၸွၵ်း မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမႆႉ မၢၵ်ႇတွၵ်ႇၼႆႉ 3 ပီ ၸင်ႇၵွႆႈမၢၵ်ႇ ၼႃႇ ထမ်ႇမၸၢတ်ႈၼႆႉ။ ပေႃးႁဝ်းႁဵတ်းတၢင်းလီၵေႃႈ 3 ပီ 3 ပီၼႆႉ ႁဵတ်းၵူႈဝၼ်းၵူႈဝၼ်း တေလႆႈၸင်ႇၵွႆႈ ဢၼ်တၶူင်းၸဝ်ႈ ၽုင်းၸဝ်ႈ ၸင်ႇၵွႆႈမႃးပၼ်ႁဝ်း။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ၊ ၸဝ်ႈဢုပၵုတ်ႈ ပေႉၽေးၼႃႇ သၢမ်သၢင်ႇၼႆႉ လူဝ်ႇမီးၵူႈၵေႃႉၼႃႇ၊ လူဝ်ႇမီးၵူႈၵေႃႉ။ ၵမ်းၼႆႉ ယဝ်ႉၵေႃႈ ဢၼ်လၢတ်ႈ ဢၼ်ၵိုတ်းဢၼ်ၶမ်ၵေႃႈ လၢတ်ႈၵႂႃႇ။ ၵမ်းၼႆႉ ၶႃႈတေမႃးသိုပ်ႇ လၢႆးၵၢၼ် ဢၼ်တေႃႇမိူဝ်ႈၼႆႉ လွင်ႈထူင်ငိုၼ်းၶႃႈၼေႃႈ၊ လွင်ႈထူင်ငိုၼ်း။ ၵူၼ်းၼႆႉ ၵေႃႉလႂ်ၵေႃႉၼၼ်ႉ ထူင်သႂ်ႇငိုၼ်းၼႆႉ မီးႁင်းၽႂ်ႁင်းမၼ်းၼႃႇ။ ယဝ်ႉၵေႃႈ ပေႃးသူၸဝ်ႈ ပေႃးသူၸဝ်ႈယူႇမိူင်းတႆးၼႃႇ၊ ပေႃးသူၸဝ်ႈယူႇမိူင်းတႆး သင်ႇမႃးၵူၼ်းမိူင်းထႆးၼႃႇ။ ပေႃးသူၸဝ်ႈယူႇမိူင်းတႆး သင်ႇမႃးၵူၼ်းမိူင်းထႆး။ ပေႃးသူၸဝ်ႈယူႇမိူင်းထႆး ႁဵတ်းလႆႈၵမ်းလဵဝ် မိူဝ်ႈၽုၵ်ႈၼႆႉ။ ပေႃးဝႃႈသူၸဝ်ႈယူႇမိူင်းထႆး ႁဵတ်းၵမ်းလဵဝ် ယူဝ်ႇၸၢင်ႈၵၢမ်ႇလီ ၽီမႃႉ လႆႈငိုၼ်းၼမ်ၵမ်းလဵဝ် ဝၼ်းထီႉ 1 ဝၼ်းထီႉ 16။ ပေႃးယူႇမိူင်းထႆးၼႆႉ ႁဵတ်းၵမ်းလဵဝ် ပေႃးဝႃႈမီးၵမ်းလဵဝ်။ ပေႃးသူယူႇမိူင်းတႆး ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၸိူဝ်းဢၼ်ယူႇမိူင်းတႆးၼၼ်ႉၵေႃႈ သင်ႇမႃးၵူၼ်းမိူင်းထႆးလႄႈ သူင်ႇမႃးပၼ်ႁဝ်းလႄႈ ႁဝ်းၶႃႈလႆႈ ဢၼ်လုင်းသြႃႇမိူင်းလီဝႃႈၼၼ်ႉၼႆၼႃႇ။ ပွၵ်ႉထီႇ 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 ဢၼ်ၼႆႉၼႆႉ ၵေႃႉဢၼ်လၢတ်ႈလုင်းသြႃႇၼႆႉ တူင်ႇတႄႉတႄႉ တိုၵ်ႉမီးယူႇတေႃႈလဵဝ်ၼႆႉ မၼ်းပွၵ်ႈ ၶဝ်ၽူဝ်မေးပွၵ်ႈၼင်ႇၵၼ်ၼႃႇ ၵမ်းၵမ်းပွၵ်ႈ ၵမ်းၵမ်းပွၵ်ႈ လၢႆးမၼ်းၵေႃႈ ဢၼ်ၼႆႉၶႃႈ ၼႆႉ ပေႃးသူၸဝ်ႈယူႇမိူင်းထႆးတႄႉ မီးၵမ်းလဵဝ်ဢႃႈ၊ ပေႃးယူႇမိူင်းတႆးတႄႉ သင်ႇမႃးဢဝ်။ ဢၼ်ၼႆႉပိူၼ်ႈဝႃႈ ၵႂၢမ်းထႆးၵႃႈ မဵတ်ႉ 50 သတၢင်ႇ ၼႆဝႃႈ၊ မဵတ်ႉ 50 သတၢင်ႇ ၼႃႈ၊ မဵတ်ႉ 50 သတၢင်ႇ။ ပေႃးသူၸဝ်ႈမီး 8 မဵတ်ႉ ၼႃႈ၊ 8 မဵတ်ႉ ယဝ်ႉၵေႃႈ ဢဝ်ၽႅၼ်ႇသီလႅင် ၼႃႈ၊ သီလႅင် ဢဝ်ၽႅၼ်ႇလႅင် ၼႃႈ၊ ဢဝ်ၽႅၼ်ႇလႅင်လႅင် ၼႆႉ ၽႅၼ်ႇလႅင် လွင်ႈၶၼ်ၼိုင်ႈ ၼႆႉ ဢဝ်ၽႅၼ်ႇလႅင်လႅင် ၼႆႉ ဢဝ်ၽႅၼ်ႇလႅင်လႅင် ၼႆႉ ပႅတ်ႇထပ်ႉ ပႅတ်ႇထပ်ႉ မႃးႁေႃႇဝႆႉ။ ပေႃးႁေႃႇၵေႃႈ ဢဝ်ၸပ်းတူဝ်ဝႆႉ။ ပေႃးႁဝ်းသိုဝ်ႉႁူၺ်ရတ်ႉထပၢၼ်းၼၼ်ႉၼႃႇ ပေႃးၵႂၢမ်းတႆးၵေႃႈဝႃႈ ပေႃးထူဝ်းထီႇ ပေႃးႁဝ်းသိုဝ်ႉထီႇၼၼ်ႉ ဢၼ်ႁဝ်းထီႇ ဢၼ်ႁဝ်းသိုဝ်ႉဝႆႉၼၼ်ႉ ဢဝ်မႃးဝႆႉၸွမ်းၵၼ်။ ငိုၼ်းမဵတ်ႉ 50 သတၢင်ႇ ယဝ်ႉၵေႃႈ ဢဝ်ၽႅၼ်ႇလႅင်ၼႆႉ ပႅတ်ႇထပ်ႉ မႃးႁေႃႇဝႆႉ။ ယဝ်ႉၵေႃႈ ဢဝ်ဝႂ်ႁူၺ် ပေႃးၵႂၢမ်းတႆးၵေႃႈဝႃႈ ဝႂ်ထီႇ ၼမ်ႇပၢတ်ႈထီႇ ၼမ်ႇပၢတ်ႈသျႄး ဢၼ်ႁဝ်းသိုဝ်ႉၼၼ်ႉ ဢဝ်ဝႆႉၸွမ်းၵၼ် ဢဝ်ဝႆႉတီႈတူဝ်ႁဝ်း ဢဝ်ဝႆႉၸပ်းတူဝ်တႃႇသေႇ ၼႃႈ။ ဝၼ်းထီႇဢွၵ်ႇၵေႃႈဝႆႉ ဢမ်ႇၸႂ်ႈဝၼ်းထီႇဢွၵ်ႇၵေႃႈဝႆႉ ဝႆႉၸပ်းတူဝ်တႃႇသေႇ ငိုၼ်းဢၼ်ၼၼ်ႉ။ ၵူၺ်းၵႃႈ ပေႃးပဵၼ်ႁဝ်းသိုဝ်ႉဝႆႉထီႇၼႆၵေႃႈ ဝၼ်းဢွၵ်ႇ ႁဝ်းမႃးသႂ်ႇဝႆႉၸွမ်းၵၼ် ႁႂ်ႈဝႆႉၸပ်းတူဝ်ႁဝ်း။ ႁဵတ်းၼႆ ပွၵ်ႈၼမ်ၼႃႇ။ ဢၼ်ၼႆႉပဵၼ်ၵူၼ်းပွၵ်ႈလၢတ်ႈၼႄ ဢၼ်ၼႆႉပဵၼ်လွင်ႈတူဝ်ထူပ်းပိူၼ်ႈ ၼႃႈ။ ဢမ်ႇမီးၽႂ်လၢတ်ႈၵႃႈလႂ်ၵေႃႈ လုင်းသြႃႇလၢတ်ႈၵႃႈၼႆႉ။ ပေႃးၽႂ်ၶႂ်ႈလႆႈ ၸိူဝ်းဢၼ်ယူႇမိူင်းတႆးၵေႃႈ သင်ႇမႃးမိူင်းထႆး ဢဝ်မိူဝ်းႁဵတ်းမိူင်းတႆး တေလႆႈပဵၼ်ၵူၼ်းမၢၵ်ႈၵူၼ်းမီး ၵၢမ်ႇလီၵၼ်။ ပေႃးဝႃႈယူႇမိူင်းထႆးတႄႉ ႁဵတ်းလႆႈၵမ်းလဵဝ်။ သိုပ်ႇလွင်ႈထူင်ငိုၼ်းၵမ်းၼႆႉ လွင်ႈထူင်ငိုၼ်း ထူင်သႂ်ႇငိုၼ်း ၵူၼ်းဝၼ်းဢႃးတိတ်ႉ ဢဝ်ထူင်သီလႅင် ၼႃႈ ထူင်ငိုၼ်း ထူင်သႂ်ႇငိုၼ်းၼႃႈ။ ၵူၼ်းဝၼ်းၸၼ် သီၶၢဝ်၊ ၵူၼ်းဝၼ်းဢင်းၵၢၼ်း သီၶွင်ႇ၊ ၵူၼ်းဝၼ်းပုတ်ႉ သီၶဵဝ်၊ ၵူၼ်းဝၼ်းၽတ်း သီမၢၵ်ႇၸွၵ်း၊ ၵူၼ်းဝၼ်းသုၵ်း သီၽႃႉ၊ ၵူၼ်းဝၼ်းသဝ် သီလမ် ၼႃႈ။ ဢၼ်ၼႆႉပဵၼ်ဝၼ်းၽႂ်ဝၼ်းမၼ်း တွၼ်ႈတႃႇသႂ်ႇငိုၼ်း ထူင်ငိုၼ်းႁင်းၽႂ်ႁင်းမၼ်း။ ၵမ်းၼႆႉ ပေႃးဝႃႈ မီးၼိုင်ႈသီၵူၺ်းႁႃႉ လုင်းသြႃႇၼႆ ဢမ်ႇၸႂ်ႈ မီးလၢႆသီဢေႃႈ။ ၵူၺ်းၵႃႈ ဢၼ်လီၼႆႉ မီးဢၼ်ၼိုင်ႈသီ။ ပေႃးလိူဝ်သေၼၼ်ႉၵေႃႈ ၸႂ်ႉလႆႈယူႇ။ သီ ၵူၼ်းဝၼ်းဢႃးတိတ်ႉ သီလႅင် သီလိူင် သီလမ် သီသူမ်ႈ သီၽႃႉ ၸႂ်ႉလႆႈယူႇ။ ၵူၺ်းၵႃႈ ၵူၼ်းဝၼ်းဢႃးတိတ်ႉၼႆႉ ယႃႇပေၸႂ်ႉသီၶွင်ႇလႃးလႃးၼႃႈ။ ဢၼ်ၼႆႉသီၶွင်ႇၼေႃႈ။ ၵမ်းၼႆႉ ပေႃးပဵၼ်ၵူၼ်းဝၼ်းၸၼ် သီၶၢဝ် သီၶဵဝ် သီမၢၵ်ႇၸွၵ်း သီသင်ႇၵၢၼ်း သီၽႃႉ သီၼမ်ႉ သီၵမ်ႇ လႆႈမူတ်း။ ၵူၺ်းၵႃႈ ယႃႇပေၸႂ်ႉသီလႅင် ယႃႇပေၸႂ်ႉသီလမ်။ ၵူၼ်းဝၼ်းဢင်းၵၢၼ်း ၸႂ်ႉသီၶွင်ႇ သီလိူင် သီမၢၵ်ႇၸွၵ်း သီလမ် သီၽႃႉ လႆႈယူႇ။ ၵူၺ်းၵႃႈ ၵူၼ်းဝၼ်းဢင်းၵၢၼ်း ယႃႇပေၸႂ်ႉသီၶၢဝ် ယႃႇပေၸႂ်ႉသီၵမ်ႇမၢၵ်ႇၶိူဝ် ယႃႇပေၸႂ်ႉသီလႅင် ယႃႇပေၸႂ်ႉသီပိူၵ်ႇမၢၵ်ႇၸွၵ်း။ ၵမ်းၼႆႉ သီၶဵဝ် ၵူၼ်းဝၼ်းပုတ်ႉ သီၶဵဝ် သီလိူင် သီလႅင် သီၶၢဝ် လႆႈယူႇ။ ၵူၺ်းၵႃႈ ယႃႇပေၸႂ်ႉသီၵမ်ႇမၢၵ်ႇၶိူဝ် လႄႈတင်းသီၶွင်ႇ လႄႈသီငိုၼ်း ယႃႇပေၸႂ်ႉ။ ၵူၼ်းဝၼ်းၽတ်း ၸႂ်ႉသီလိူင် သီလမ် သီၽႃႉ သီၶဵဝ် လႆႈယူႇ။ ၵူၺ်းၵႃႈ ၵူၼ်းဝၼ်းၽတ်း ယႃႇပေၸႂ်ႉသီၵမ်ႇမၢၵ်ႇၶိူဝ် သီသွမ်ႇမၢၵ်ႇၶိူဝ် ယႃႇပေၸႂ်ႉ။ ၵူၼ်းဝၼ်းသုၵ်း သီၽႃႉ သီငိုၼ်း သီလႅင် ၸႂ်ႉလႆႈယူႇ။ ၵူၺ်းၵႃႈ ၵူၼ်းဝၼ်းသုၵ်း ယႃႇပေၸႂ်ႉသီလမ်။ ၵူၼ်းဝၼ်းသဝ် ၸႂ်ႉသီလမ် သီလႅင် သီၶမ်း လႆႈယူႇ။ ၵူၺ်းၵႃႈ ၵူၼ်းဝၼ်းသဝ် ယႃႇပေၸႂ်ႉသီၶဵဝ် ယႃႇပေၸႂ်ႉသီၶၢဝ်ၶႃႈ။ ဢၼ်ၼႆႉ သိုပ်ႇၵႂႃႇၼႆႉ တေလႆႈထွမ်ႇ ပေႃးၶႂ်ႈႁူႉဝႃႈ ၵူၼ်းၼႂ်းမိူင်းယူးရူပ်ႉ လႄႈ ၵူၼ်းမိူင်းၶႄႇ မၵ်းၵဝ်း၊ ၵူၼ်းမိူင်းၶႄႇ သိင်ႇၵပူဝ်ႇ ၼႃႇ၊ ယဝ်ႉၵေႃႈ ၶဝ်ၸႂ်ႉ ပိူဝ်ႇထူဝ်းရသပ်း ၶဝ်ၸႂ်ႉ မၢႆၽူင်း မၢႆၸၢၵ်ႈလၢတ်ႈၼႆႉ ၵူၼ်းၼႂ်းၵမ်ႇၽႃႇၸိူဝ်းၼၼ်ႉ ၶဝ်ႁဵတ်းႁိုဝ်ၸႂ်ႉၼႆၶႃႈၼႃႇ။ ၼႆႉပဵၼ် ပိၼ်ႇဢဝ်မႃးၼႂ်းၵႂၢမ်းၶႄႇၶႃႈ။ ၼိုင်ႈ တေႇၸႃႉ ၼႃႇၶႃႈဝႃႈ၊ ၼိုင်ႈၼႆႉ တေႇၸႃႉ။ ပေႃးဝႃႈ ၵႂၢမ်းတႆးႁဝ်းၵေႃႈဝႃႈ ပေႃးဝႃႈ ၽႂ်လႂ်တေႇၸႃႉ ႁဵတ်းၵူၼ်းၵႃႉ၊ တေႇၸႃႉ ၽုၺ်ႇသႅင်ႇမႂ်ႇ၊ တေႇၸႃႉ သိုဝ်ႉၽူင်းမႂ်ႇမႂ်ႇ၊ တေႇၸႃႉ ဢၼ်ႁဵတ်းၵၢၼ်မႂ်ႇမႂ်ႇ ၵူႈလွင်ႈၵူႈမဵဝ်းၼႃႇ၊ ပေႃးၽႂ်တေႇၸႃႉ တင်ႈတႄႇလိူမ်ႈတူၼ်ႈ တူဝ်ႁူဝ်တီးမၼ်းၼႃႇ၊ ပေႃးၽႂ်တေႇၸႃႉ ၽုၺ်ႇသႅင်ႇမႂ်ႇ ၽုၺ်ႇလၢၼ်ႉမႂ်ႇ ႁဵတ်းတၢင်းၶၢႆမႂ်ႇ ႁဵတ်းဢွၵ်ႇမႃး ဢၼ်သင်ၵေႃႈယဝ်ႉ ႁဵတ်းတၢင်းၶၢႆ ႁႂ်ႈလႆႈၶၢႆၼႃႇ၊ ႁႂ်ႈၶၢႆလႆႈ ႁႂ်ႈၶၢႆလီ ႁႂ်ႈၶၢႆလင် ႁႂ်ႈၶၢႆ ႁႂ်ႈလင်ဝႆးဝႆး ႁႂ်ႈဢွင်ႇဝႆးဝႆး ႁႂ်ႈၶၢႆလီဝႆးဝႆးၼႃႇ။ ဢၼ်ၼႆႉ ၶႄႇၶဝ်ဝႃႈ ၼိုင်ႈ ၼႃႇ တေလႆႈမီးၵမ်းလဵဝ်ဢႃႈ။ ၼိုင်ႈၼႆႉ ပွင်ႇဝႃႈ တေႇၸႃႉ။ ပေႃးၽႂ်တေႇၸႃႉ ၸႃႉတေႇ တေႇၸႃႉၼႃႇ၊ ၵႂၢမ်းတႆးဝႃႈ ၸႃႉတေႇ တေႇၸႃႉ။ ႁူဝ်တီးၼႆႉ ႁူဝ်တီး ႁူဝ်ႁႅၵ်ႈၼႆႉ ပေႃးၽႂ်တေႇၸႃႉ သိုဝ်ႉၽူင်းမႂ်ႇမႂ်ႇႁႃႉ၊ ႁဵတ်းၵၢၼ်ပၢႆးမၢၵ်ႈမီးမႂ်ႇမႂ်ႇႁႃႉ၊ ၵႂႃႇယူႇတီႈမႂ်ႇမႂ်ႇႁႃႉ၊ ၵႂႃႇႁဵတ်းပၢႆးမၢၵ်ႈမီးတီႈမႂ်ႇမႂ်ႇႁႃႉ၊ ၽုၺ်ႇသႅင်ႇမႂ်ႇမႂ်ႇႁႃႉ၊ ႁဵတ်းတၢင်းၶၢႆမဵဝ်းလႂ်မဵဝ်းၼိုင်ႈ ႁႂ်ႈဢၼ်ႁဵတ်းဢွၵ်ႇမႃးၼၼ်ႉ ဢၼ်ပဵၼ်ၼမ်ႉၵတ်ႉၸဝ်ႈၵဝ်ႇ ႁႂ်ႈလႆႈႁဵတ်းဢွၵ်ႇမႃး၊ တေဢၢၼ်းႁဵတ်းႁႂ်ႈမၢၵ်ႈမီး၊ တေဢၢၼ်းႁဵတ်းႁႂ်ႈလင်၊ တေဢၢၼ်းႁဵတ်းႁႂ်ႈလႆႈမၢၵ်ႈမီးၸွမ်းၼႃႇ၊ ႁႂ်ႈၵူၼ်းႁူႉၸၵ်းဝႆးဝႆးၵမ်းလဵဝ်၊ ႁႂ်ႈဢွင်ႇၵမ်းလဵဝ်၊ ႁႂ်ႈလိုဝ်းလင်ၵႂႃႇၵမ်းလဵဝ်ၼၼ်ႉၼႃႇ။ ဢၼ်ၶႄႇၶဝ်ဝႃႈ ၼိုင်ႈၼႂ်းတေႇၸႃႉၼႃႇၶႃႈ၊ ၼိုင်ႈၼႂ်းတေႇၸႃႉ။ ပေႃးတေႇၸႃႉၼႆႉ ၶႂ်ႈဝႃႈတႄႉ လူဝ်ႇပႃးတူဝ်ၼိုင်ႈတိၵ်းတိၵ်းဢႃႉၼႃႇ။ ပေႃးတေႇၸႃႉႁႅင်းၵေႃႈယဝ်ႉ ယႃႇပေပႅတ်ႈတူဝ်ၼိုင်ႈလႃႈလႃႈ။ ပေႃးဝႃႈတူဝ်ၼိုင်ႈၼႆႉ မၼ်းပဵၼ်တေႇၸႃႉမၼ်းၼႃႇ၊ ၸႃႉ တေႇ တေႇၸႃႉမၼ်းၼႃႇ၊ ႁူဝ်တီးမၼ်းၼႃႇ။ ပေႃးမီးၼိုင်ႈယဝ်ႉၼႆ မိူၼ်ၸိူင်ႉၼင်ႇ ၼိုင်ႈၼႆႉၵေႃႈ ယူႇၸွမ်းထႅင်ႈၼႆ 19 15 16 ၸိူဝ်းၼၼ်ႉၼႃႇ တႆးၵေႃႉမၼ်းၼႃႇ။ ဢၼ်ၼႆႉၵေႃႈ ပိူၼ်ႈမိူင်းပိူၼ်ႈ ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉၸိူင်ႉၼႆ။ ပထမ ႁူဝ်တီးမၼ်းၼႆႉ ပထမ တႄႇတႄႇၼႆႉ ႁူဝ်တီးၼႃႇ၊ ၵႂၢမ်းတႆးဝႃႈ ႁူဝ်တီးၼႃႇ၊ မၼ်းတေႇၸႃႉၼႆႉ ႁဵတ်းသင်ၵေႃႈယဝ်ႉ ၽႂ်လႂ် တေတႄႇ လွင်ႈလႂ်မႂ်ႇမႂ်ႇၼႆႉ ယႃႇပေလိုမ်းတူဝ်ၼိုင်ႈၼႃႇ၊ ႁႂ်ႈမီးတူဝ်ၼိုင်ႈ။ ၼိုင်ႈၼႆႉ လူဝ်ႇပဵၼ် 19 16 15 14 ၸိူဝ်းၼၼ်ႉၶႃႈဢေႃႈ။ ဢမ်ႇၼၼ်ၵေႃႈ 11 ၼႃႇ၊ 11 ၼႆၵေႃႈလႆႈ။ ၼႆႉၶဝ်ၸႂ်ႉၸိူင်ႉၼၼ်ၼႃႇ၊ ၶဝ်မီးတၢင်းယုမ်ႇယမ် လွင်ႈဢၼ်ပိူၼ်ႈတူၺ်းသလႃႇ သြႃႇၸိၼ်းသႄႇၵေႃႈလီ၊ သြႃႇႁူင်ၸုၺ်ႉၵေႃႈလီ၊ သြႃႇထၢတ်ႈ ပေႇတၢင်ႇၵလႃးၵေႃႈလီ၊ သြႃႇဢၼ်ပိူၼ်ႈၸႂ်ႉ ၼႂ်းၵၢၼ်ပေႇတၢင်ႇၵလႃး ပၢႆးမၢၵ်ႈမီးမိူင်းပိူၼ်ႈၼႆႉ ၶဝ်ဢဝ်ၸိူင်ႉၼႆ ႁဵတ်းလႄႈ တမ်းဝၢင်းပၼ်ၵၼ်။ ၼိုင်ႈ ပွင်ႇဝႃႈ တေႇၸႃႉ။ သွင် ၼႃႇ၊ သွင်ၼႆႉ ပွင်ႇဝႃႈ ငၢႆႈၵူႈမဵဝ်း ၼႃႇၶႃႈ။ သွင်ၼႆႉ ပွင်ႇဝႃႈ ငၢႆႈၵူႈမဵဝ်း။ ၵူၺ်းၵႃႈသမ်ႉ သွင်ၼႆႉ တေလႆႈယူႇၸွမ်းႁင်ၼႆ လူဝ်ႇလႆႈပဵၼ် 24 26 28 29 ၵႃႈၼၼ်ႉၶႃႈ။ တႆးၵေႃႉသွင်ၼႆႉ မီးၵႃႈၼၼ်ႉၶႃႈ။ ပေႃးဝႃႈငၢႆႈၼႆ ပေႃးဝႃႈသွင်ၼႆႉ ၵႂႃႇယူႇၸွမ်းသီႇ ပေႃးၼႆၸိုင် သီႇၼႆႉ ၵႂၢမ်းၶဝ်ၼႆႉ ပွင်ႇဝႃႈ ၵျေႃႇၵျေႃႇသိူဝ်းသိူဝ်း ၼႃႇၶႃႈ။ ပေႃးဝႃႈ 2 2 4 4 ပေႃးၼႆၵေႃႈ ပေႃးၵႂၢမ်းတႆးႁဝ်းဝႃႈ ငၢႆႈငၢႆႈ ၵျေႃႇၵျေႃႇသိူဝ်းသိူဝ်း ၵျေႃႇၵျေႃႇသိူဝ်းသိူဝ်း ၼႃႇၶႃႈ။ ပေႃးဝႃႈ 24 24 ၼႃႇ ငၢႆႈငၢႆႈ သွင်ၼႆႉ ပွင်ႇဝႃႈ ငၢႆႈဢဝ်ၼေႃႈ၊ သီႇၼႆႉ ပွင်ႇဝႃႈ ၵျေႃႇသိူဝ်း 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 ငၢႆႈၵျေႃႇသိူဝ်း ငၢႆႈၵျေႃႇသိူဝ်း ၼႆၶႃႈ ပေႃးၵႂၢမ်းတႆးႁဝ်းၼႃႇ။ ဢၼ်ၼႆႉ ႁႂ်ႈပီႈၼွင်ႉႁဝ်းၶဝ် လႆႈႁူႉဝႆႉဝႃႈ ၵမ်ႇၽႃႇၼႆႉ မိူင်းယူးရူပ်ႉ မိူင်းသထေး ဢၼ်ပိူၼ်ႈယူႇၼႂ်းၵမ်ႇၽႃႇၼႆႉ ပိူၼ်ႈသမ်ႉ ထတ်းသၢင်ၸိူင်ႉႁိုဝ်လႃႇ ၼႂ်းမိူင်းႁဝ်းၼႆႉ ထတ်းသၢင်ၸိူင်ႉၼႆ မိူင်းပိူၼ်ႈထတ်းသၢင်ၸိူင်ႉႁိုဝ်ၼႆ မၼ်းပဵၼ်ပေႇတၢင်ႇၽႂ် ပေႇတၢင်ႇမၼ်းႁၵ်ႉဢႃႈ။ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈႁူႉဝႆႉၼႃႇ။ ၶၢဝ်းယၢမ်း လႆႈထႅင်ႈၼေႃႈ။ ၼိုင်ႈ တေႇၸႃႉ၊ သွင် ငၢႆႈ၊ သၢမ် ယူႇ။ သၢမ်ၼႆႉ ပွင်ႇဝႃႈ ယူႇ ယူႇ။ ပၵႂၢမ်းတႆးၵေႃႈဝႃႈ ယူႇလႅဝ်းၼႄႇ ယူႇလႅဝ်းၶႃႈ ၼႃႇ၊ ယူႇလႅဝ်းၼႄႇ ယူႇလႅဝ်းၶႃႈ ယူႇႁိူၼ်းႁူႉႁႃႉ ယူႇႁိူၼ်းႁူႉၶႃႈ ၼႃႇ၊ ယူႇတီႈလႂ် ယူႇတီႈၼႆႈၶႃႈ။ ၵႂၢမ်းပိူၼ်ႈၼႆႉဝႃႈ သၢမ်ၼႆႉဝႃႈ ယူႇ ယူႇ။ ပေႃးဝႃႈ သၢမ်ၼႆႉသမ်ႉ ၵႂႃႇမႅၼ်ႈတင်းတူဝ်ႁႃႈ ၼႃႇ၊ သၢမ်ၼႆႉသမ်ႉ မႅၼ်ႈတင်းတူဝ်ႁႃႈ မႅၼ်ႈတင်းတူဝ်ႁူၵ်း ၼႃႇ၊ သၢမ်ၼႆႉသမ်ႉ မႅၼ်ႈတူဝ်ၵဝ်ႈ ၼႆၼေႃႈ။ ႁဝ်းတေထၢမ်တူၺ်း ႁဝ်းတေလၢတ်ႈၼႄ ဢထိပ်ႉပႄႇဝႃႈ 3 5 6 ၼႃႇ၊ မၼ်းတေပွင်ႇၸိူင်ႉႁိုဝ် ပေႃးၵႂၢမ်းတႆးႁဝ်းၼႆႉ သၢမ်ၼႆႉယူႇ ႁႃႈၼႆႉ ပွင်ႇဝႃႈ ၵဝ်၊ ႁႃႈၼႆႉ ၵဝ်၊ တူဝ်ၵဝ်ၼႆႉ ၵဝ်ၸဝ်ႈ ႁဝ်းၸဝ်ႈ ၼႃႇ၊ ႁဝ်းၸဝ်ႈ ၵဝ်ၸဝ်ႈ ၼႃႇ။ ႁႃႈၼႆႉသမ်ႉ ႁူၵ်းၼႆႉသမ်ႉ လွတ်ႈလႅဝ်းၼႆဝႃႇ၊ ႁူၵ်းၼႆႉသမ်ႉ လွတ်ႈလႅဝ်း။ ပေႃးဝႃႈ 3 5 6 ၼႆၵေႃႈဝႃႈ ယူႇ ၵဝ် လွတ်ႈလႅဝ်း၊ ၵဝ် ယူႇ လွတ်ႈလႅဝ်း၊ ယူႇ ၵဝ် လွတ်ႈလႅဝ်း ၼႆဝႃႇ။ ပေႃး 3 5 6 ၼႆသမ်ႉ ပေႃးဝႃႈ သၢမ်ၼႆႉ ပွင်ႇဝႃႈ ယူႇ၊ ႁႃႈၼႆႉ ပွင်ႇဝႃႈ ၵဝ်၊ ႁူၵ်းၼႆႉ ပွင်ႇဝႃႈ လွတ်ႈလႅဝ်း။ ပေႃးၶဝ်ဢဝ်သၢမ်တူဝ်မႃးၸပ်းၵၼ် ပေႃးၼႆၵေႃႈ ပေႃးဝႃႈ 6 3 5 ပေႃးၼႆၸိုင် လွတ်ႈလႅဝ်း ယူႇ ၵဝ်၊ ၵဝ်ယူႇလွတ်ႈလႅဝ်း ဝႃႈၸိူင်ႉၼႆ။ ၼၼ်ႉလႄႈ ဢထိပ်ႉပႄႇမၼ်း။ သၢမ်ၼႆႉယူႇ သီႇၼႆႉ ၵျေႃႇငၢႆႈ သိူဝ်းၸႂ် သိူဝ်းတူဝ်သိူဝ်းၸႂ် သီႇၼႆႉ သိူဝ်းတူဝ်သိူဝ်းၸႂ် တူဝ်ၵျေႃႇၸႂ်ၵျေႃႇ သီႇၼႆႉ ႁႃႈၼႆႉၵဝ် ႁူၵ်းၼႆႉလွတ်ႈလႅဝ်း ၸဵတ်းၼႆႉသမ်ႉ ၸဵတ်းၼႆႉ မိူၼ်ၸိူင်ႉဝႃႈ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပႃးၵၼ်ဢုၼ်ႇ ၼမ်ႉၶုၼ်ႇပႃးၵၼ်သႂ် 10 ၵူၼ်း 20 ၵူၼ်း ပဵၼ်ၸႂ်လဵဝ်ၵၼ်ၼႆဝႃႈ ၸဵတ်းၼႆႉၶႃႈ။ ၸဵတ်းၼႆႉတႄႉ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပႃးၵၼ်ဢုၼ်ႇ ၼမ်ႉၶုၼ်ႇပႃးၵၼ်သႂ် 10 ၵူၼ်း 20 ၵူၼ်း ပဵၼ်ၸႂ်လဵဝ်ၵၼ်ၼႆဝႃႈ ၸဵတ်းၼႆႉၶႃႈၼႃႇ။ ၸဵတ်းၼႆႉ ဢၼ်ၼႆႉ မိူင်းၵမ်ႇၽႃႇၶဝ် မိူင်းၵမ်ႇၽႃႇၶဝ် ၶဝ်ဢွၵ်ႇမႃးၶေႃႈၵႂၢမ်း ဢၼ်တဵၼ်းပိၼ်ႇဝႆႉၸိူင်ႉၼႆၼႃႇ ပိၼ်ႇဝႆႉဝႃႈၸိူင်ႉၼႆ ဢဝ်ၵၼ်ဝႃႈ ပႃးၵၼ်ပဵၼ်ၼႃႇ ၸဵတ်းၼႆႉၶႃႈ။ ၵမ်းၼႆႉ ပႅတ်ႇၼႆႉသမ်ႉ ပွင်ႇႁၢင်ႈၼႆႉ ပႅတ်ႇၼႆႉသမ်ႉ ပွင်ႇဝႃႈ မီးငိုၼ်းမီးၶမ်းၼႆၶႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ ပႅတ်ႇၼႆႉ မီးငိုၼ်းမီးၶမ်း။ တူဝ်ပႅတ်ႇၼႆႉ တူဝ်မီးငိုၼ်းမီးၶမ်းၼႆၶႃႈ။ တူဝ်မၢၵ်ႈမီး။ ၵမ်းၼႆႉ တူဝ်ၵဝ်ႈၼႆႉသမ်ႉ ဝႃႈႁိုဝ်ၼႆ တူဝ်ၵဝ်ႈၼႆႉသမ်ႉ ၵူၼ်းတၢင်းၵမ်ႇၽႃႇၶဝ်ၼႆႉ ၶဝ်မၵ်းမၼ်ႈဝႃႈ တူဝ်ၵဝ်ႈၼႆႉ ယိုၼ်းယၢဝ်း မၼ်ႈၵိုမ်း မၼ်ႈၵိုမ်း ယိုၼ်းယၢဝ်းၼႆၶႃႈဝႃႈ။ ယိုၼ်းယၢဝ်း မၼ်ႈၵိုမ်း မၼ်ႈၵိုမ်း ယိုၼ်းယၢဝ်းၼႆၶႃႈဝႃႈၼႃႇ။ ဢထိပ်ႉပႄႇၶႅမ်ႉၼႃႇ။ ၵူၺ်းၵႃႈ ပေႃးပဵၼ်တူဝ်သုၼ်ၼႆႉသမ်ႉ ၼႂ်းၵမ်ႇၽႃႇၼႆႉ ၶဝ်ဢမ်ႇဢဝ်ၶႃႈၼႃႇ။ သုၼ်ၼႆႉ ဢမ်ႇဢဝ်။ ဢဝ် မၼ်းပွင်ႇသင်ၼႆၼႆႉ မၼ်းပွင်ႇဝႃႈ ပဵၼ်ႁူးလူင်းၵႂႃႇၼႆႉ။ သုၼ်ၼႆႉ မၼ်းပဵၼ်ႁူးၼႆၼႆႉ ပဵၼ်ႁူးပွင်ႇၵႂႃႇၼႆႉ။ ၶဝ်ဢမ်ႇပၼ်ဢထိပ်ႉပႄႇသင်ႁႂ်ႈမဵဝ်းၶႃႈၼႃႇ။ ၶဝ်ဢမ်ႇပၼ်ဢထိပ်ႉပႄႇသင် မၼ်းပဵၼ် တီႈမၢႆတီႈတွင်းဢၼ်ၼိုင်ႈၵူၺ်း သုၼ်ၼႆႉတႄႉ ၶဝ်ဢမ်ႇပၼ်ဢထိပ်ႉပႄႇႁႂ်ႈမဵဝ်းၼႃႇ ၵမ်ႇၽႃႇတႄႉ။ တဵမ်ႁႃႉ တဵမ်ၸူဝ်ႈမူင်းၼေႃႈၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးၸိူင်ႉၼၼ်ၵေႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ။ ပေႃးမိူဝ်ႈၽုၵ်ႈမႃး တေႁႃတၢင်းႁူႉ မႃးတွၼ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈတၢင်းႁူႉ ပဵၼ်ဝၼ်း ပဵၼ်ဝၼ်းၼႃႇ။ ဝၼ်းၼိုင်ႈလႄႈဝၼ်းၼိုင်ႈ ႁႂ်ႈလႆႈတၢင်းႁူႉ တူဝ်းတွၼ်းၵႂႃႇ တွၼ်းတူဝ်းၵႂႃႇ တွၼ်းတိူဝ်း တွၼ်းတိူဝ်း တွၼ်းတူဝ်းၵႂႃႇ တိၵ်းတိၵ်းၵႂႃႇၼေႃႈ။ မီးပီႈၼွင်ႉထၢမ်မၢႆၽူင်းမႃးၵေႃႈမီးဢႃႈ။ မၢႆၽူင်းၵေႃႈ ပေႃးယဝ်ႉၼႆ ၵမ်းၶႃႈတေတူၺ်းၶိုၼ်းတွပ်ႇပၼ်ဢဝ်ၵႂႃႇၼေႃႈ။ ပေႃးဝႃႈၶဝ်ဝႃႈ ၶၢဝ်းယၢမ်းတဵမ်ဢႃႈ မၼ်းတဵမ်ၸူဝ်ႈမူင်းဢဝ်ၶႃႈ။ တဵမ်ၸူဝ်ႈမူင်းဢဝ်ၵေႃႈ လူဝ်ႇလိုဝ်ႈႁႂ်ႈၵမ်းႁႂ်ႈၼႆၶႃႈၼေႃႈ။ ပေႃးၶႂ်ႈဢတ်းထႅင်ႈ တွင်ႈၶႂ်ႈဢတ်းထႅင်ႈႁႂ်ႈၼႆ ပေႃးတဵမ်ၸူဝ်ႈမူင်းဢဝ် လႆႈလိုဝ်ႈဢဝ်ၶႃႈ။ ၼၼ်ႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ တႅမ်ႈဝႆႉၵူႈႁိူၼ်းၶႃႈၼႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်းၼႆ တႅမ်ႈဝႆႉၸွမ်းႁိူၼ်း ၵူႈၵေႃႉဢႃႈ။ မႂ်ႇသုင် ႁႂ်ႈယူႇလီမီးငိုၼ်း၊ မႂ်ႇသုင် ႁႂ်ႈယူႇလီမီးငိုၼ်း၊ မႂ်ႇသုင် ႁႂ်ႈယူႇလီမီးငိုၼ်းၼႆ ႁႂ်ႈတႅမ်ႈဝႆႉၵူႈႁိူၼ်းၵူႈႁိူၼ်း။ တီႈဢၼ်ၶႃႈယူႇၼႆႉ တီႈဢၼ်ဝၢၼ်ႈဢၼ်ၶႃႈယူႇၼႆႉ ပိူၼ်ႈတႅမ်ႈဝႆႉၵူႈႁိူၼ်းၶႃႈ။ ပိူၼ်ႈဝႃႈ ပေႃးပိူၼ်ႈတႅမ်ႈၶၢႆၶႃႈၼေႃႈ၊ မီးၵူၼ်းတႅမ်ႈၶၢႆ ၵူၼ်းဢၼ်တူဝ်လိၵ်ႈၶႅမ်ႉၶႅမ်ႉၼႆႉ ပိူၼ်ႈတႅမ်ႈၶၢႆ ပိူၼ်ႈဝႃႈ บ้านนี้ดี อยู่แล้วรวย ร้านนี้ดี ค้าขายร่ำรวย ၼႃႇ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈဝႃႈ ႁိူၼ်းၼႆႉလီ ၽႂ်ယူႇၵေႃႈပဵၼ်သထေး၊ ႁိူၼ်းၼႆႉလီ ၽႂ်ယူႇၵေႃႈမၢၵ်ႈမီး၊ လၢၼ်ႉၼႆႉလီ မႃးၶၢႆသင်ၵေႃႈၶၢႆလီ၊ တီႈၼႆႈၼႆႉလီ ၽႂ်မႃးယူႇၵေႃႈပဵၼ်သထေး၊ တီႈၼႆႈၼႆႉ ပဵၼ်မင်ႇၵလႃႇလီ ၵႃႉၶၢႆသင်ၵေႃႈမျၢတ်ႈၼႃႇ။ ပိူၼ်ႈတႅမ်ႈၵႂၢမ်းထႆးဝႆႉ။ ပိူၼ်ႈတႅမ်ႈဝႆႉ ႁင်းၽႂ်ႁင်းမၼ်းၶႃႈ။ ဢၼ်ပိူၼ်ႈတႅမ်ႈၶၢႆၵေႃႈမီး ႁဝ်းၵေႃႈ ၵႂႃႇသိုဝ်ႉမႃးႁွႆႈဝႆႉၵေႃႈလႆႈၼႃႇ။ ပီႈၼွင်ႉၼႂ်းမိူင်းတႆးႁဝ်းၵေႃႈ တႅမ်ႈတီႈၶႃႈ မၼ်းပဵၼ်မင်ႇၵလႃႇလီၼေႃႈ မင်ႇၵလႃႇလီၼႃႇ မင်ႇၵလႃႇလီၶႃႈၼႆႉ။ မႂ်ႇသုင် ႁႂ်ႈယူႇလီမီးငိုၼ်းၼႃႇ ယဝ်ႉၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႃႇ။ ႁိူၼ်းၼႆႉလီ ယူႇယဝ်ႉမၢၵ်ႈမီး၊ လၢၼ်ႉၼႆႉလီ ၵႃႉၶၢႆလီ၊ လၢၼ်ႉၼႆႉလီ ၶၢႆသင်ၵေႃႈမျၢတ်ႈ၊ လၢၼ်ႉၼႆႉလီ ၶၢႆဢီႈသင်ၵေႃႈပဵၼ်ၵူၼ်းမီး။ ၸိူင်ႉၼႆ ပိူၼ်ႈဢဝ်မင်ႇၵလႃႇလီဝႃႈတီႈၶႃႈ။ ပေႃးႁဝ်းလၢတ်ႈလီ မဵဝ်းလီတေမႃးၸူးႁဝ်း၊ ပေႃးႁဝ်းလၢတ်ႈႁၢႆႉ မဵဝ်းႁၢႆႉတေမႃးၸူးႁဝ်း။ ၵွၵ်းႁူဝ်ႁဝ်းၶႃႈၼႆႉ မၼ်းပဵၼ်ထၢတ်ႈ မိူၼ်ၸိူင်ႉၼင်ႇသၼ်ႇလႅၵ်ႈၼၼ်ႉၶႃႈ။ သၼ်ႇလႅၵ်ႈ မႄႈလဵၵ်း ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈသၼ်ႇလႅၵ်ႈ။ သၼ်ႇလႅၵ်ႈၼႆႉ ပေႃးၵႂႃႇၸမ်လဵၵ်းၼႆ ၵႃႈပဵၼ်လဵၵ်းဢွၼ်ႇၼႆႉ တေလုတ်ႇၶဝ်ႈမႃးၸပ်းမၼ်းမူတ်း။ ၵွၵ်းႁူဝ်ၵူၼ်းႁဝ်းၼႆႉၵေႃႈ ပေႃးႁဝ်းလၢတ်ႈလီ ဢမဵဝ်းလီတေမႃးတိၵ်းတိၵ်းၶႃႈ။ ပေႃးႁဝ်းဝူၼ်ႉလွင်ႈလီ ဢၼ်တၢင်းလီၼႆႉ တေလႅင်းမႃးတိၵ်းတိၵ်း။ ပေႃးႁဝ်းဝူၼ်ႉလွင်ႈႁၢႆႉ ဢၼ်မဵဝ်းႁၢႆႉၼၼ်ႉ တေၶဝ်ႈမႃးတိၵ်းတိၵ်းၼႃႇ။ ႁဝ်းလူဝ်ႇလၢတ်ႈလီ ႁဝ်းလူဝ်ႇဢုပ်ႇလီ ႁဝ်းလူဝ်ႇဝူၼ်ႉလီ ႁဝ်းလူဝ်ႇႁဵတ်းလီ ၵူႈဝၼ်းၵူႈဝၼ်းၼႃႇ။ ပေႃးႁဝ်းဝူၼ်ႉလီ လၢတ်ႈလီ ႁဵတ်းလီ ဝူၼ်ႉလီ လၢတ်ႈလီ ႁဵတ်းလီ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ ၵွၵ်းႁူဝ်ႁဝ်းၼႆႉ ဢၼ်လီၼၼ်ႉ တေၼမ်မႃးတိၵ်းတိၵ်း။ မၼ်းမိူၼ်ၼင်ႇယႂ်းၵုင်ႇၵၢဝ်ၶႃႈ။ ပေႃႈမႄႈပီႈၼွင်ႉၶဝ် ၵႂႃႇတူၺ်းၵုင်ႇၵၢဝ်လႄႈ ၵုင်ႇၵၢဝ်ၶၢတ်ႈယႂ်းၼႆႉ သဵၼ်ႈလဵၵ်ႉလဵၵ်ႉၵူၺ်း တၢၼ်ႇၶူၼ်ႁူဝ်ၵူၺ်းၶႃႈ။ ပေႃးမၼ်းၶၢတ်ႈၵူႈဝၼ်း ၵူႈဝၼ်း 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 ပေႃးၼႆ ပေႃးႁိုင်ဝႃႈၼႆ ၽူၼ်ၼႆႉ ဢမ်ႇႁူဝ်ႈၶႃႈ။ မၼ်းၼႃၶိုၼ်ႈ ၼႃၶိုၼ်ႈ ၼႃၶိုၼ်ႈ ၼႃၶိုၼ်ႈၼႃႇ ၼႂ်းႁူးၵုင်ႇၵၢဝ်ၼၼ်ႉၼႃႇ ၼမ်ႉပေႃးဢမ်ႇယမ်းၶႃႈ။ သူၸဝ်ႈၵႂႃႇတူၺ်းၵုင်ႇၵၢဝ်ၶဝ်လႄႈ ၶဝ်ၶတ်းၸႂ်ႁဵတ်းႁိူၼ်းၶဝ်ၼႆႉ ဢဝ်ယႂ်းသဵၼ်ႈလဵၵ်ႉလဵၵ်ႉ တၢၼ်ႇၶူၼ်ႁူဝ်ၼႆႉ ၶၢတ်ႈ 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 ၶၢတ်ႈႁႂ်ႈၼႆ ပေႃးႁိုင်မႃးၼႃႇ ၽူၼ်သမ်ႉပေႃးဢမ်ႇယမ်းလႆႈၶႃႈ။ ၵွၵ်းႁူဝ်ၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းဢုပ်ႇလွင်ႈလီ လၢတ်ႈလွင်ႈလီ ဝူၼ်ႉလွင်ႈလီ ပေႃးၼႆ ဢၼ်လီလီၼႆႉ တေၶဝ်ႈမႃးၼႂ်းဢွၵ်းဢေႃႁဝ်းၶႃႈၼႆႉ။ ဢွၵ်းဢေႃႁဝ်းၶႃႈၼႆႉ ပေႃးလူဝ်ႇလၢတ်ႈၵႂၢမ်းသင်ဝႆႉ ဢၼ်လီၼႆႉ တေဢွၵ်ႇမႃးတီႈၶႃႈ၊ ဢမဵဝ်းလီၼႆႉ တေဢွၵ်ႇမႃးတီႈၶႃႈ။ မၼ်းၵျႃႉလိူဝ်ၶွမ်ႇပိဝ်ႇတႃႇၼႆႉ။ ၶွမ်ႇပိဝ်ႇတႃႇၼႆႉ ပေႃးသဵပ်ႉၶေႃႈမုၼ်းမၼ်းၼမ် ယင်းတၢင်ႇတဵမ်ၵွၼ်ႇၼႃႇ။ ၵွၵ်းႁူဝ်ႁဝ်းၼႆႉ မၼ်းတဵမ်ႁႂ်ႈပွၵ်ႈၶႃႈ။ ဢဝ်သင်မႃးသႂ်ႇၵေႃႈလႆႈ၊ ၵူၺ်းၵႃႈ ႁဝ်းလူဝ်ႇထတ်းသၢင်ႁႂ်ႈၵွႆးသႂ်ႇၵႃႈ၊ သႂ်ႇဢၼ်လီမၼ်းၵႃႈ။ ၼင်ႇႁိုဝ်တေမၢၵ်ႈတေမီး ပၢႆးမၢၵ်ႈမီး လူဝ်ႇၶိုၼ်ႈယႂ်ႇမႂ်ႇသုင်၊ လွင်ႈၽုၵ်ႇသွမ်ႈ ၽုၵ်ႇၸိူင်ႉႁိုဝ် ႁႂ်ႈလီ ႁႂ်ႈမႅၼ်ႈၶိင်ႇ ႁႂ်ႈမႅၼ်ႈတီႈ ႁႂ်ႈၶၢႆလႆႈ ၵိၼ်ၵေႃႈလႆႈၵိၼ် ၶၢႆၵေႃႈလႆႈၶၢႆၼႃႇ။ လွင်ႈၽုၵ်ႇသွမ်ႈ လွင်ႈၵႃႉၶၢႆၵေႃႈလီ လွင်ႈဢုပ်ႇၸႃၵေႃႈလီ လွင်ႈဢုပ်ႉပိူင်ႇၵေႃႈလီ လွင်ႈႁဵတ်းသၢင်ႈၵေႃႈလီ လွင်ႈၽုၵ်ႇသွမ်ႈ လွင်ႈႁဵတ်းၵၢၼ်ပၢႆးမၢၵ်ႈမီး လွင်ႈၵႃႉၶၢႆ လွင်ႈယူႇသဝ်း ၼႂ်းႁိူၼ်းႁဝ်းၵေႃႈလီ ၼႃႈႁိူၼ်းႁဝ်းၵေႃႈလီ တီႈယူႇႁဝ်းၵေႃႈလီ တူဝ်ၸဝ်ႈၵဝ်ႇၵေႃႈလီ မၼ်းယူႇတီႈႁဝ်းႁဵတ်းဢဝ်ၵူၺ်း။ ၼင်ႇႁိုဝ်တူဝ်ႁဝ်းတေမီးႁႅင်း ႁဝ်းၵေႃႈလူဝ်ႇၵိၼ်တၢင်းၵိၼ်ၶဝ်ႈတီႈသူပ်းၼႆႉ ဢမ်ႇၸႂ်ႈ။ ၵိၼ်ဢၼ်မီးႁႅင်း ၵိၼ်ဢၼ်လီဢၼ်ဝၢၼ် ၶဝ်ႈၵႂႃႇၼႂ်းသူပ်းႁဝ်းၼႆႉ ပေႃးဝႃႈတေၵႂႃႇပဵၼ်ႁႅင်းမၢၵ်ႇႁူဝ်ၸႂ်ႁဝ်း ႁႅင်းတပ်ႁဝ်း ႁႅင်းပွတ်ႇႁဝ်း ႁႅင်းလိူတ်ႈႁဝ်း ႁႅင်းၼိူဝ်ႉႁဝ်း ႁႅင်းထၢတ်ႈၼႂ်းတူဝ်ႁဝ်းၼႆႉ ႁဝ်းလူဝ်ႇၵိၼ်မၼ်း။ ဢၼ်ၸဵမ်းၵေႃႈလူဝ်ႇၵိၼ် ဢၼ်ၶူမ်ၵေႃႈလူဝ်ႇၵိၼ် ဢၼ်သူမ်ႈၵေႃႈလူဝ်ႇၵိၼ် ဢၼ်ၽဵတ်းၵေႃႈလူဝ်ႇၵိၼ်။ ဢၼ်ၽဵတ်းမိူၼ်ၸိူင်ႉမၢၵ်ႇၽဵတ်းၼႆႉသမ်ႉဢုၼ်ႇၼႃႇ ပေႃးၶဝ်ၵိၼ်ၶဝ်ႈၼႂ်းတူဝ်ၶဝ်ဢုၼ်ႇ ၵိၼ်ၶိင် ၵိၼ်ၽၵ်းမီႇၸိူဝ်းၼႆႉဢုၼ်ႇ ပဵၼ်ထၢတ်ႈမႆႈထၢတ်ႈဢုၼ်ႇၼႃႇ။ ပေႃးပဵၼ်ဢၼ်ၶဵဝ်ၶဵဝ် ဢၼ်ႁဝ်းၵိၼ်ၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ ဢၼ်ၶဵဝ်ၶဵဝ် မၼ်းပဵၼ်ထၢတ်ႈၶလႃႇရိုဝ်ႇၾီးလ် ဢၼ်ၶဵဝ်ၶဵဝ် ႁဝ်းၵေႃႈလူဝ်ႇၵိၼ်ပၼ်။ ဢၼ်ပဵၼ်ထၢတ်ႈၵူႈမဵဝ်းမဵဝ်းၼႂ်းတူဝ်ၵူၼ်းႁဝ်းၵေႃႈ လူဝ်ႇၵိၼ်ပၼ် ႁႂ်ႈတူဝ်ႁဝ်းမီးႁႅင်း။ ပေႃးႁဝ်းတူၺ်းႁိူၼ်းလင်ၼိုင်ႈ ႁဝ်းၵေႃႈလူဝ်ႇတူၺ်းၽၵ်းတူလူင်ၼၼ်ႉၼႃႇ။ ၽၵ်းတူလူင်ၼၼ်ႉ ဢၼ်တီႈလီၵေႃႈ ၶဝ်ႈတၢင်းၽၵ်းတူလူင်ဢႃႈ၊ ဢၼ်မဵဝ်းဢမ်ႇလီၵေႃႈ ၶဝ်ႈတၢင်းၽၵ်းတူလူင်ၼၼ်ႉၼႃႇ။ ပေႃးႁဝ်းၵႂႃႇတၢင်းၼွၵ်ႈ ႁဝ်းတေဢီႈသင်မႃးၸွမ်း ႁဝ်းၵေႃႈမႃးၸွမ်းႁဝ်း ၶဝ်ႈတၢင်းၽၵ်းတူလူင်ၼၼ်ႉတိၵ်းတိၵ်းဢႃႈ။ ၵေႃႈၼၼ်ႉ ၽၵ်းတူလူင်ၼၼ်ႉ ဢယေးယႂ်ႇၼႃႇ။ ၵူၼ်းႁဝ်းၵေႃႈ သူပ်းၼႆႉ ဢယေးယႂ်ႇၼႃႇ။ ဢဝ်သင်ၵိၼ်ၶဝ်ႈၵႂႃႇ ပေႃးၵိၼ်ဢၼ်လီၵေႃႈ ပဵၼ်ႁႅင်းဢႃႈ၊ ပေႃးၵိၼ်ဢမ်ႇလီၵေႃႈ ပဵၼ်ၽေးဢႃႈ။ သူပ်းႁဝ်းၼႆႉလႄႈ သူပ်းႁဝ်းၼႆႉ ၵိၼ်ၶဝ်ႈၵႂႃႇၼႂ်းတူဝ်ႁဝ်း ပဵၼ်ႁႅင်းတူဝ်ႁႅင်းၶိင်းႁဝ်း။ ႁဝ်းလူဝ်ႇလိူၵ်ႈၵိၼ်ဢၼ်လီမၼ်းၼႃႇ ၼႃႇ၊ လိူၵ်ႈၵိၼ်မဵဝ်းဢၼ်မီးၽွၼ်းလီမၼ်း တႃႇတူဝ်ႁဝ်း။ ပေႃးတေၵိၼ်ၼႆ ႁႂ်ႈဝူၼ်ႉၵွၼ်ႇ၊ ပေႃးၵိၼ်ယဝ်ႉ ၸွင်ႇလီတေႃႇတူဝ်ႁဝ်းႁႃႉ၊ ၸွင်ႇမီးၽွၼ်းလီႁႃႉ၊ ၸွင်ႇမီးဢၵျူဝ်းႁႃႉၼႆ တုတ်ႉထွမ်ႇ ဝူၼ်ႉတူၺ်းႁႂ်ႈၵွၼ်ႇၼႃႇ။ ယႃႇပေၵိၼ်ၵမ်းလဵဝ်။ တွင်ႉမႆႈၼႃႇ ၵိၼ်ၵွၼ်ႇၼႃႇ ႁႂ်ႈတဵမ်တွင်ႉၵွၼ်ႇၼႆ ပိူၼ်ႈလီဝႃႈ။ ႁဝ်းလူဝ်ႇဝူၼ်ႉတူၺ်းၵွၼ်ႇၼႃႇ။ ပေႃးၵိၼ်ၶဝ်ႈၵႂႃႇ ၸွင်ႇလီတႃႇတူဝ်ႁဝ်း ၸွင်ႇမီးၽွၼ်းလီ မီးၽွၼ်းလီႁႃႉ မီးပဵၼ်ၽေးႁႃႉ။ ႁဝ်းလူဝ်ႇဝူၼ်ႉတူၺ်းႁဵင်ၵွႆႈၵိၼ် မၼ်းၶဝ်ႈတီႈသူပ်းႁဝ်းၼႆႉၼႃႇ။ ၵေႃႈၼၼ်ႉလႄႈ လူဝ်ႇထတ်းသၢင် ၵူႈမဵဝ်းၵူႈမဵဝ်းၶႃႈၼႃႇ။ ထတ်းသၢင် လွင်ႈၵိၼ်လွင်ႈယမ်ႉ ႁႂ်ႈတူဝ်ၶိင်းႁဝ်း ယူႇလီၵိၼ်ဝၢၼ် ႁႂ်ႈမီးဢႃႇယုယိုၼ်းယၢဝ်း။ ႁႂ်ႈၵေႃႉႁူဝ်ႁဝ်း လူဝ်ႇဢၢၼ်ႇလိၵ်ႈၼမ်ၼမ် ႁႂ်ႈလႆႈတၢင်းႁူႉမႃးၼမ်ၼမ် လူဝ်ႇလဵပ်ႈႁဵၼ်းၼမ်ၼမ် ႁႂ်ႈလႆႈတၢင်းႁူႉမႃးၼမ်ၼမ် ၼႆႉၼႃႇ။ မၼ်းပဵၼ်ဢၼ်ႁဵတ်းႁႂ်ႈတူဝ်ႁဝ်းၶႃႈ လီတိၵ်းတိၵ်းဝႆႉၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ် ၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။